ပေႃးယဝ်ႉ ပေႃးယဝ်ႉ ၵဝ်တေယဵၼ်ႉၵၼ်ႈလိူဝ်ၼႆႉ ဢမ်ႇလႆႈထႅင်ႈယဝ်ႉ။ ၵဝ်တေဢမ်ႇသိုပ်ႇယူႇၸွမ်း ၽူဝ်တႃမွတ်ႇၵေႃႉၼႆႉထႅင်ႈ။ သင်ၵဝ်ယူႇၸွမ်းမၼ်းၵႂႃႇ ၸၢတ်ႈပၢၼ်ၵဝ်ၵေႃႈ တေဢမ်ႇမီးလွင်ႈၶိုၼ်ႈယႂ်ႇ။ ၽၢႆႇၼိုင်ႈသမ်ႉ ပဵၼ်ၸဝ်ႈၽူဝ်တႃမွတ်ႇ၊ ထႅင်ႈၽၢႆႇၼိုင်ႈသမ်ႉ ပဵၼ်လုၵ်ႈဢွၼ်ႇလႅင်ၵေႃႉၼႆႉ။ ၸၢတ်ႈပၢၼ်ၵဝ် တေသုမ်းၸွမ်းၶဝ်ၵႂႃႇဢမ်ႇပဵၼ်။ မိူဝ်ႈဢွၼ်တၢင်းၵေႃႈ ယွၼ်ႉပိူဝ်ႈပေႃႈမႄႈ လႆႈယူႇၼႂ်းၵႄႈတၢင်းတုၵ်ႉၶဝႆႉလႄႈ ၸင်ႇလႆႈတႄႇၼႃႈႁိူၼ်းၸွမ်းၽူဝ်တႃမွတ်ႇၵေႃႉၼႆႉ။ ၵူၺ်းၵႃႈဝႃႈ မိူဝ်ႈလဵဝ်တႄႉ တေဢမ်ႇႁႂ်ႈပဵၼ်ၼၼ်ယဝ်ႉ။ ၵဝ်တေၵႂႃႇၸူးၵေႃႉဢၼ်ၵဝ်ႁၵ်ႉၼၼ်ႉၵူၺ်းယဝ်ႉ။ မၼ်းတေယွမ်းႁပ်ႉၵဝ်လႆႈယူႇၵႂႃႇ။ ၸၢတ်ႈပၢၼ်ၵဝ်မိူဝ်းၼႃႈၵေႃႈတေလီ တေဢမ်ႇလႆႈမႆႈၸႂ်ဢီႈသင်။ ပေႃးၵဝ်ႁွင်ႉလုၵ်ႈၵဝ်ၵေႃႉၼႆႉၵႂႃႇၸွမ်းတႄႉ မၼ်းတေႁပ်ႉၶၢမ်ႇၵဝ်ၵေႃႈဢမ်ႇၸႂ်ႈ။ ႁဵတ်းၼႆသေ မၼ်းၼၢင်းၵေႃႈ ဢဝ်လုၵ်ႈဢွၼ်ႇဝၢင်းဝႆႉသေ ပၢႆႈဢွၵ်ႇႁိူၼ်းၵႂႃႇ ၶၢဝ်းယၢမ်းၵၢင်ၶိုၼ်းလိုၵ်ႉၼၼ်ႉ။ ယူႇၵမ်းၼိုင်ႈ သဵင်ႁႆႈလုၵ်ႈဢွၼ်ႇၵေႃႈဢွၵ်ႇမႃး။ သူၵႂႃႇမီးတီႈလႂ်။ လုၵ်ႈယိင်းႁဝ်းႁွင်ႉႁႆႈဝႆႉယူႇဢိူဝ်ႈၼႆႉ။ ပဵၼ်သင်လႄႈ မႂ်းဢမ်ႇတွပ်ႇၵဝ်ဢီႈသင်သေၶေႃႈ။ လုၵ်ႈႁဝ်းႁွင်ႉႁႆႈ ပေႃးႁိုင်ပဵၼ်တၢၼ်ႇၼႆႉယဝ်ႉ။ ၸွင်ႇသူငိၼ်းႁဝ်းလၢတ်ႈၼႆႉႁိုဝ်။ ၽွင်းယၢမ်းၼၼ်ႉ ၼွင်ႉၸၢႆးမၼ်းၵေႃႈ ႁွတ်ႈမႃးၵမ်းလဵဝ်။ ပဵၼ်သင်ၶႃႈလႃႇ ပီႈဢၢႆႈ။ ပဵၼ်သင်လႄႈ သဵင်ႁႆႈလၢၼ်ဢွၼ်ႇ ပေႃးပၼ်းလူင်ၵႂႃႇ။ ယဝ်ႉၵေႃႈ ပီႈလူဝ်းႁဝ်းၶႃႈလူး ဢမ်ႇမႃးတူၺ်းထိုင်လုၵ်ႈယိင်းမၼ်းယဝ်ႉႁႃႉ။ လၢၼ်ဢွၼ်ႇႁႆႈၸဵမ်မိူဝ်ႈလႂ်ယဝ်ႉ။ ပီႈလူဝ်းမႂ်းဢွၵ်ႇၵႂႃႇတီႈလႂ်ၵေႃႈ ဢမ်ႇႁူႉယဝ်ႉ ဢၢႆႈၼွင်ႉ။ လုၵ်ႈယိင်းၵဝ်ႁႆႈ ပေႃးမီးတၢင်းႁိုင်ယဝ်ႉ။ ထၢင်ႇတႄႉ မၼ်းတေတွင်ႉမႆႈၼမ်ႉၼူမ်းယဝ်ႉႁိုဝ်ၵေႃႈ ဢမ်ႇႁူႉ။ ပီႈလူဝ်းႁဝ်း ဢမ်ႇမီးတီႈႁိူၼ်းၼႆႉယဝ်ႉႁႃႉ ပီႈဢၢႆႈ။ ပိုင်ႈၼွင်ႉၸၢႆးၵဝ် ႁႃပၼ်ပီႈလူဝ်းမႂ်းဢိတ်းၼိုင်ႈလူး။ မၼ်းလႅပ်ႈတေမီးႁိမ်းႁွမ်းၼႆႉၵူၺ်း။ မၼ်းၵႂႃႇလႂ်ၵေႃႈ ဢမ်ႇမႃးလၢတ်ႈၵဝ်သေဢိတ်း။ ဢမ်ႇၼၼ်ၵေႃႈ ၵႂႃႇတဵၵ်းၼမ်ႉႁိုဝ်ဢမ်ႇႁူႉ။ ႁႃတူၺ်းပီႈလူဝ်းသူလီလီလူး။ ပီႈဢၢႆႈ ပီႈလူဝ်းႁၢႆၵႂႃႇႁိုင်ယဝ်ႉ ဢမ်ႇၸႂ်ႈႁႃႉ။ ၶႃႈထၢင်ႇတႄႉ မၼ်းတေဢမ်ႇယူႇတီႈႁိူၼ်းၼႆႉယဝ်ႉ။ လၢၼ်ယိင်းၵေႃႈ တွင်ႉမႆႈလႄႈ ႁွင်ႉႁႆႈယူႇဢမ်ႇထၢတ်ႇ။ ပေႃးၼၼ် ၶႃႈတေၵႂႃႇဢဝ်ၼမ်ႉၼူမ်းၽွင်သေဢၼ်ဢၼ် မႃးလဵင်ႉပၼ်လၢၼ်ဢွၼ်ႇၵူၺ်းယဝ်ႉ။ ပေႃးၼၼ် ၼွင်ႉတေၵႂႃႇႁႃသွၵ်ႈတူၺ်းၵွၼ်ႇ။ ပႂ်ႉၵမ်းၼိုင်ႈလႄႈၼႃ ပီႈဢၢႆႈ။ ယူႇၵမ်းၼိုင်ႈ ၼွင်ႉၸၢႆးမၼ်းၵေႃႈ ဢဝ်တင်းၼမ်ႉၼူမ်းၽွင်သေလႄႈ ႁွတ်ႈမႃးၶိုၼ်း။ ၼႆႉၶႃႈ ပီႈဢၢႆႈလူင် ၼမ်ႉၼူမ်းၽွင် တႃႇလဵင်ႉပၼ်လၢၼ်ဢွၼ်ႇ။ ၶႃႈၵေႃႈတေလဵင်ႉပၼ်ၼမ်ႉၼူမ်းလၢၼ်ဢွၼ်ႇၵူၺ်းယဝ်ႉၶႃႈ။ ဢိူဝ်ႈၼႃ လဵင်ႉပၼ်ဝႆးဝႆးလႄႈ။ ၽိူဝ်ႇထိုင်ၵၢင်ၼႂ်မႃး ၼွင်ႉပႂ်ႉမၼ်းၵေႃႈႁွတ်ႈမႃး။ ပီႈဢၢႆႈႁဝ်း ႁူႉယဝ်ႉယဝ်ႉ ဢမ်ႇၸႂ်ႈၶႃႈႁႃႉ။ ႁဝ်းၶႃႈႁႃတူၺ်းပီႈလူဝ်းၸိူင်ႉႁိုဝ်ၵေႃႈဢမ်ႇႁၼ်။ ၶႃႈလုၵ်ႉမႃးႁႃၸဵမ်ၵၢင်ၼႂ်ၸဝ်ႉၼၼ်ႉ ႁႃၸိူင်ႉႁိုဝ်ၵေႃႈ ဢမ်ႇထူပ်းႁၼ်ပီႈလူဝ်းႁဝ်းလႃးလႃး။ မိူဝ်ႈဢွၼ်တၢင်း မၼ်းၼၢင်းဢမ်ႇတွၼ်ႉဢွၵ်ႇၵႂႃႇတီႈၼႂ်းႁိူၼ်းၸိူင်ႉၼႆသေပွၵ်ႈ။ တေႃႇထိုင်ယၢမ်းၼႆႉ ဢမ်ႇလႆႈငိၼ်းၶၢဝ်ႇမၼ်းၼၢင်းသေၼႆတႄႉ ႁဵတ်းႁိုဝ်ၵေႃႈ မၼ်းၼၢင်းတေပွႆႇၽႃႈႁဝ်းၵႂႃႇယဝ်ႉ။ ၼၼ်ႉယဝ်ႉၶႃႈ ပီႈဢၢႆႈ။ ၸဵမ်မိူဝ်ႈဢွၼ်တၢင်း မၼ်းၼၢင်းၵေႃႈ ဢမ်ႇလႆႈၸႂ်ပီႈဢၢႆႈႁဝ်းၶႃႈသေလူး။ ယွၼ်ႉပိူဝ်ႈဝႃႈ ပီႈဢၢႆႈႁဝ်းပဵၼ်ၵူၼ်းဢမ်ႇမီးတႃလႄႈ မၼ်းၼၢင်းပွင်ႉၶၢင်းယူႇတႃႇသေႇ။ ယဝ်ႉၵေႃႈ မၼ်းလႆႈမီးလွင်ႈမီးတၢင်းမၼ်းသေဢၼ်ဢၼ်ယူႇၵႂႃႇ။ ၵွပ်ႈပိူဝ်ႈၼၼ်လႄႈ ပီႈလူဝ်းႁဝ်းၸင်ႇပွႆႇၽႃႈ ပီႈဢၢႆႈလႄႈတင်းလၢၼ်ယိင်းဢွၼ်ႇၵႂႃႇ။ ပဵၼ်သင်လႄႈ မၼ်းၼၢင်းႁဵတ်းလႆႈၸိူင်ႉၼႆၵေႃႈဢမ်ႇႁူႉ။ ၵဝ်တႄႉ ပေႃးဢမ်ႇမီးမၼ်းၼၢင်း ဢမ်ႇယူႇလႆႈသေဢိတ်း။ ၵဝ်ပဵၼ်ၵူၼ်းတႃမွတ်ႇ တေႁဵတ်းႁႃလဵင်ႉလုၵ်ႈယိင်းဢွၼ်ႇၵဝ်လႆႈၸိူင်ႉၼႆ။ လေႃးၵထၢမ်ႇလူင်ၼႆႉၵေႃႈ ပဵၼ်သင်မႃးထိုင်တီႈတူဝ်ၶႃႈသဵင်ႈသဵင်ႈၵေႃႈဢမ်ႇႁူႉ။ ၵဝ်တေလႆႈႁွင်ႉလုၵ်ႈသေၵႂႃႇယူႇတီႈလႂ်။ တေႁဵတ်းႁိုဝ် သိုပ်ႇမီးသၢႆၸႂ်ၵႂႃႇဝၼ်းတႃႇမိူဝ်းၼႃႈ။ ပၢႆသလိူဝ်ဢမ်ႇမီးတႃ ၼၢင်းမေးသမ်ႉဢွၵ်ႇပၢႆႈၵႂႃႇထႅင်ႈ။ ၵဝ်တေလႆႈသိုပ်ႇႁဵတ်းၸိူင်ႉႁိုဝ်။ ဝႆႉၸႂ်လီလီ ဝႆႉၸႂ်ၵတ်းၵတ်းၶႃႈလႄႈၼႃ ပီႈဢၢႆႈ။ လွင်ႈၼႆႉ ယႃႇပေမႆႈၸႂ်ဢီႈသင်။ ဢမ်ႇမီးပီႈလူဝ်းႁဝ်းယဝ်ႉၵေႃႈ သမ်ႉပဵၼ်ဢီႈသင်ၶႃႈလႃႇ။ ၼွင်ႉၸၢႆးလႄႈၼွင်ႉပႂ်ႉၵေႃႈ တိုၵ်ႉမီးယူႇလူး။ ႁႃးတင်းသွင် တေတူၺ်းထိုင်ပၼ်ပီႈဢၢႆႈလႄႈလၢၼ်ယိင်းၵႂႃႇမိူဝ်းၼႃႈၵူၺ်း။ ယဝ်ႉၵေႃႈ ပီႈဢၢႆႈႁဝ်း ယႃႇပေတႄႇၼႃႈႁိူၼ်းထႅင်ႈယဝ်ႉ။ မီးႁႃးတင်းသွင်ၵေႃႉ ပီႈဢၢႆႈႁဝ်း ယႃႇပေမႆႈၸႂ်ဢီႈသင်ထႅင်ႈ။ ၵူၺ်းၵႃႈဝႃႈ တီႈၼွင်ႉၶဝ်ၵေႃႈ တေမီးလုၵ်ႈလၢင်းမႃးယူႇ ဢမ်ႇၸႂ်ႈႁႃႉ။ တေႁဵတ်းႁိုဝ်ဢဝ်ပုၼ်ႈၽွၼ်းတူၺ်းထိုင်ႁႃးပေႃႈလုၵ်ႈလႆႈ။ လွင်ႈၼႆႉ ပီႈဢၢႆႈႁဝ်းၵေႃႈ ယႃႇပေမႆႈၸႂ်။ ႁႃးတင်းသွင် တေႁၵ်ႉလၢၼ်ဢွၼ်ႇ မိူၼ်ၼင်ႇလုၵ်ႈႁဝ်းဢေႃႈဢေႃႈၵေႃႉၼိုင်ႈၵူၺ်း။ ပီႈဢၢႆႈႁဝ်း ယႃႇဝူၼ်ႉၼမ်ၶမ်ၸႂ်သင်ယဝ်ႉ။ ပေႃးသူတင်းသွင်ဝႃႈၼႆၵေႃႈလီယဝ်ႉ။ ပီႈၵေႃႈ တေဢမ်ႇသိုပ်ႇတႄႇၼႃႈႁိူၼ်းထႅင်ႈ။ ပုၼ်ႈၽွၼ်းတင်းသဵင်ႈ ၵဝ်တေဢၢပ်ႈပၼ်ၼႂ်းမိုဝ်းၼွင်ႉၵဝ်မူတ်းမူတ်း။ တမ်းၸႂ်ၶႃႈလႄႈၼႃ ပီႈဢၢႆႈ။ ႁႃးတင်းသွင် တေလုမ်းလႃးတူၺ်းထိုင်ပၼ်လၢၼ်ဢွၼ်ႇလီလီၵူၺ်း။ ႁဵတ်းၼႆသေ ၶၢဝ်းယၢမ်းၵေႃႈ ပူၼ်ႉၵႂႃႇထႅင်ႈ လၢႆလိူၼ်လၢႆပီ။ ထိုင်တီႈဢႃႇယုသၢၵ်ႈမၼ်းၼၢင်း သမ်ႉပေႃးမီးမႃး 17 ပီပၢႆယဝ်ႉ။ သူတူၺ်းလူး လၢၼ်ယိင်းဢွၼ်ႇႁဝ်းၵေႃႉၼႆႉ ဝႃႈငၢႆႈထွမ်ႇသူပ်းဢဝ်ၵႂၢမ်းတႄႉတႄႉ။ သင်ႇၵေႃႈ သင်ႇသွၼ်လႆႈငၢႆႈ။ ပီႈဢၢႆႈႁဝ်း ဢမ်ႇတႄႇၼႃႈႁိူၼ်းထႅင်ႈယဝ်ႉၼႆလႄႈ ၼႃႈၸိူဝ်းၼႆႉၵေႃႈ တေပဵၼ်ပုၼ်ႈတႃႇႁႃးၵႂႃႇသဵင်ႈသဵင်ႈယဝ်ႉဢိူဝ်ႈ။ ပီႈဢၢႆႈႁဝ်း ပဵၼ်ၵူၼ်းတႃမွတ်ႇယဝ်ႉလူး။ ႁဝ်းၶႂ်ႈႁဵတ်းဢီႈသင်ႁဵတ်း မၼ်းတေဢမ်ႇဝႃႈဢီႈသင်ႁဝ်းလႆႈၼင်ႇၵဝ်ႇ။ ယဝ်ႉၵေႃႈ လႆႈႁၼ်ပီႈဢၢႆႈႁဝ်းၼႆႉ ႁၵ်ႉၼိူဝ်ႁႃးတင်းသွင်တႄႉတႄႉ။ ႁဝ်းၶႂ်ႈၸႂ်ႉသင်ၸႂ်ႉ မၼ်းတေႁဵတ်းပၼ်ၵူႈလွင်ႈလွင်ႈ။ ႁဝ်းလၢတ်ႈၸိူင်ႉႁိုဝ်ၵေႃႈ ႁူႉမၼ်းတေယုမ်ႇဢမ်ႇႁၢင်ႈ။ ဢၼ်သူလၢတ်ႈမႃးၼႆႉၵေႃႈ မႅၼ်ႈယဝ်ႉ။ ႁႃးတင်းသွင်ၵေႃႈ ႁၵ်ႉၼိူဝ်လၢၼ်ယိင်းဢွၼ်ႇ ပေႃးၼင်ႇလုၵ်ႈဢူၵ်းၸႂ်ၵေႃႉၼိုင်ႈတႄႉတႄႉယဝ်ႉလူး။ လွင်ႈၸိူဝ်းၼႆႉ ပီႈဢၢႆႈႁဝ်း တေဢမ်ႇမီးဝၼ်းႁူႉလႆႈၼင်ႇၵဝ်ႇ။ လွင်ႈဝႃႈ ႁဝ်းႁဵတ်းၵႅင်ႈႁၵ်ႉလၢၼ်ဢွၼ်ႇသေ ၶႂ်ႈလႆႈတူင်ႈၼႃးမၼ်းၸိူဝ်းၼၼ်ႉ ဢၼ်ဝႃႈၼၼ်ႉ ဢမ်ႇႁိုင်သင် တူင်ႈၼႃးၸိူဝ်းၼႆႉၵေႃႈ တေႁွတ်ႈထိုင်မႃးတီႈၼႂ်းမိုဝ်းႁႃးယဝ်ႉ။ ၵူၺ်းၵႃႈဝႃႈ လွင်ႈပီႈဢၢႆႈႁဝ်းတႄႉ ၸႂ်ႈယဝ်ႉ။ လၢၼ်ယိင်းဢွၼ်ႇႁဝ်းလူး ႁဝ်းတေႁဵတ်းၸိူင်ႉႁိုဝ်။ မိူဝ်ႈလဵဝ် ဢသၢၵ်ႈမၼ်းပေႃးမီး 17 ပီပၢႆယဝ်ႉဢိူဝ်ႈ။ ဢမ်ႇႁိုင်ထႅင်ႈလၢႆပီ မၼ်းတေတႄႇၼႃႈႁိူၼ်းယဝ်ႉ။ ပေႃးမၼ်းတႄႇၼႃႈႁိူၼ်း တူင်ႈၼႃးၸိူဝ်းၼႆႉၵေႃႈ ၸၢင်ႈပႃးၵႂႃႇၽၢႆႇၽူဝ်မၼ်းသဵင်ႈသဵင်ႈၵွၼ်ႇဢိူဝ်ႈ။ မိူဝ်ႈလွင်ႈတၢင်းဢမ်ႇပႆႇပဵၼ်ဢီႈသင်မႃးၼႆႉ ႁဝ်းထုၵ်ႇလီႁဵတ်းသေလွင်ႈလွင်ႈယဝ်ႉ။ တီႈၵဝ်မီးလွၵ်းလၢႆးယူႇဢၼ်ၼိုင်ႈ ပေႃးထိုင်ၶၢဝ်းယၢမ်း ႁဝ်းၵေႃႈတေလၢတ်ႈၼႄသူၵူၺ်း။ မိူဝ်ႈလဵဝ်တႄႉ ႁႃးလူဝ်ႇႁဵတ်းႁႂ်ႈၶႃပေႃႈလုၵ်ႈ ယုမ်ႇၸႂ်ႁႃးလိူဝ်သေၼႆႉ ပႂ်ႉၶၢဝ်းယၢမ်းထႅင်ႈ ဢိတ်းၼိုင်ႈလႄႈၼႃသူ။ ဢိူဝ်ႈၼႃ တေၸၢင်ႈႁဵတ်းႁိုဝ် ၵႃႈလႆႈပႂ်ႉၶၢဝ်းယၢမ်းမၼ်းၵူၺ်းဢိူဝ်ႈ။ ၶၢဝ်းယၢမ်းၵေႃႈပူၼ်ႉၵႂႃႇထႅင်ႈလၢႆလိူၼ် ႁဵတ်းၼႆသေလႄႈ မီးၼင်ႇဝၼ်းၼိုင်ႈ လုၵ်ႈယိင်းမၼ်းၸင်ႇဝႃႈ ပေႃႈႁဝ်းယူႇလီယူႇၶႃႈႁႃႉ ပဵၼ်သင်လႄႈ ပေႃႈႁဝ်းႁွင်ႉႁႆႈၶႃႈလႃႇ။ ပေႃႈတေလႆႈလၢတ်ႈသင် ပေႃးဢမ်ႇႁူႉယဝ်ႉလုၵ်ႈယိင်း။ ပေႃႈၶုၵ်းၸႂ်လႆႈမႄႈသူတႄႉတႄႉဢိူဝ်ႈ။ ယွၼ်ႉပိူဝ်ႈပေႃႈတႃမွတ်ႇလႄႈ မႄႈသူၸင်ႇလႆႈပွႆႇၽႃႈႁႃးပေႃႈလုၵ်ႈၵႂႃႇ။ လုၵ်ႈၵေႃႈဢမ်ႇလႆႈႁပ်ႉဢဝ်မႅတ်ႉတႃႇမႄႈသေဢိတ်း။ လုင်းလႄႈတင်းပႃႈၵေႃႈ ႁၵ်ႉလုၵ်ႈတႄႉတႄႉယူႇလူး။ ပုၼ်ႈတႃႇလုၵ်ႈတႄႉ ဢမ်ႇမီးမႄႈၵေႃႈ လႆႈယဝ်ႉၶႃႈပေႃႈ။ ယဝ်ႉၵေႃႈပွႆႇၽႃႈလုၵ်ႈတင်းပေႃႈသေ ဢွၵ်ႇႁိူၼ်းၵႂႃႇၼႆႉ လုၵ်ႈတေႁဵတ်းႁိုဝ်ႁၵ်ႉမႄႈလိူဝ်သေပေႃႈၶႃႈလႃႇ။ မီးလုင်းတင်းပႃႈၵူၺ်း ဢၼ်တူၺ်းထိုင်လုၵ်ႈတေႃႇထိုင်ႁၼ်ၼႆႉ။ ၵွပ်ႈပိူဝ်ႈၼၼ် ပေႃႈႁဝ်းၵေႃႈဝႆႉၸႂ်ၵတ်းၵတ်းၶႃႈလႄႈ။ ၸႂ်ႈယဝ်ႉလုၵ်ႈ ပေႃးဢမ်ႇမီးလုင်းတင်းပႃႈ ၸၢတ်ႈပၢၼ်ႁႃးပေႃႈလုၵ်ႈၵေႃႈ တေပဵၼ်ၸိူင်ႉႁိုဝ်ဢၼ်ဝႃႈၼၼ်ႉ ပေႃႈယင်းဢမ်ႇႁတ်းဝူၼ်ႉၵွၼ်ႇ။ မိူဝ်ႈၽွင်းယၢမ်းၼၼ်ႉ လုၵ်ႈၵဝ်တိုၵ်ႉၵေႃႉလဵၵ်ႉလဵၵ်ႉဢွၼ်ႇၵူၺ်း။ ပေႃႈၵေႃႈသမ်ႉပဵၼ်ၵူၼ်းဢမ်ႇႁၼ်တႃလႄႈ တေႁဵတ်းႁိုဝ်တူၺ်းထိုင်လုမ်းလႃးလုၵ်ႈဢၼ်ဝႃႈၼၼ်ႉ ဝူၼ်ႉၵေႃႈယင်းဢမ်ႇႁတ်းဝူၼ်ႉ။ လွင်ႈၼႆႉ ပေႃႈႁဝ်းယႃႇမႆႈၸႂ်ယဝ်ႉၶႃႈ။ လုၵ်ႈတေၵႂႃႇတီႈလုင်းႁဝ်းၵမ်းၼိုင်ႈၵွၼ်ႇ။ ပေႃးမီးၼႃႈၵၢၼ်လူဝ်ႇႁဵတ်းၵေႃႈ လုၵ်ႈတေၸွႆႈလုင်းႁဝ်းၶဝ်ႁဵတ်းဝႆႉၵွၼ်ႇၶႃႈ။ ႁဵတ်းၼၼ်သေ မၼ်းၼၢင်းၵေႃႈ ၵႂႃႇၸူးတီႈလုင်းလႄႈတင်းပႃႈ။ မီးလွင်ႈသင်လႃႇလၢၼ်ယိင်း။ လႆႈႁၼ်ၼႃႈတႃလၢၼ်ယိင်း ဢမ်ႇပေႃးၸိုၼ်ႈသႂ်ဝႆႉ။ ပဵၼ်ဢီႈသင်မႃးလႃႇလၢၼ်။ လၢၼ်လႆႈႁၼ်ၼမ်ႉတႃပေႃႈတူၵ်းၼႂ်းဢူၵ်းလၢၼ်ၵေႃႈ ဢမ်ႇယူႇလႆႈလႄႈ ပဵၼ်ၸႂ်ဢမ်ႇလီၵူၺ်းၶႃႈဢေႃႈလုင်း။ ပဵၼ်သင်လႄႈမႄႈၶႃႈ ႁတ်းပွႆႇၽႃႈပႅတ်ႈပေႃႈၶႃႈၸိူင်ႉၼႆၵေႃႈဢမ်ႇႁူႉ။ ထွမ်ႇဝႆႉလီလီၼႃလၢၼ်။ လုင်းတေလၢတ်ႈၼႄလၢၼ်ယိင်းဢၼ်ၼိုင်ႈ။ တႃပေႃႈလၢၼ်ၼၼ်ႉ ယင်းၸၢင်ႈတေႁၼ်လႆႈမႃးၶိုၼ်းမိူၼ်ၵဝ်ႇယူႇဢိူဝ်ႈ။ ၸႂ်ႈတႄႉယူႇၶႃႈႁႃႉလုင်း။ တေလႆႈႁဵတ်းၸိူင်ႉႁိုဝ်ၼႆ လုင်းႁဝ်းလၢတ်ႈၼႄလၢၼ်ၸွင်ႇတေလႆႈ။ လၢၼ်တေလႆႈႁဵတ်းဢီႈသင်ၵေႃႈယဝ်ႉ လၢၼ်ၽွမ်ႉယူႇၶႃႈ။ ၸိူင်ႉၼႆၼႆလၢၼ် တီႈၼႂ်းပႃႇထိူၼ်ႇလိုၵ်ႉလူင်ၼၼ်ႉ မီးဝႆႉတူၼ်ႈမႆႉႁုင်းလူင်တူၼ်ႈၼိုင်ႈ။ ငိၼ်းဝႃႈမႆႉႁုင်းလူင်တူၼ်ႈၼၼ်ႉ ၵတ်ႉတႄႉတႄႉၼႆဝႃႈ။ ပေႃးလၢၼ်ၵဝ် ၵႂႃႇဢဝ်မႂ်မႆႉႁုင်းလူင်ၼၼ်ႉ တမ်ဢဝ်ၼမ်ႉမၼ်းသေသႂ်ႇပၼ်တႃပေႃႈလၢၼ်တႄႉ တေႁၢႆၶိုၼ်းမိူၼ်ၵဝ်ႇၼႆဢိူဝ်ႈ။ ၵူၺ်းၵႃႈဝႃႈလၢၼ်ယိင်း ပေႃးပဵၼ်လိူၼ်လပ်းလိူၼ်မူၼ်း ၶၢဝ်းယၢမ်း 3 မူင်းတဵမ်တဵမ် ၸင်ႇၵွႆႈပိတ်းဢဝ်လႆႈ။ ယဝ်ႉၵေႃႈတီႈၼၼ်ႈ မီးပေႉၶဵၼ်ၼမ်တႄႉတႄႉ လႆႈယူႇၶႃႈၼႃလုင်း။ ပေႃးဝႃႈတေႁဵတ်းႁႂ်ႈတႃပေႃႈၶႅၼ်းႁၢႆၶိုၼ်းၼႆတႄႉ ပေႉၶဵၼ်ၼမ်တၢၼ်ႇႁိုဝ်ၵေႃႈယဝ်ႉ လၢၼ်တေၵႂႃႇဢဝ်မႃးႁႂ်ႈလႆႈလႆႈၶႃႈဢေႃႈ။ ဝၢႆးသေဢမ်ႇမီးမႄႈယဝ်ႉ ပေႃႈလႆႈတိူဝ်ႉၸႂ်ၵႃႈဢၼ်ဝႃႈၼၼ်ႉ လၢၼ်ႁူႉလိူဝ်သေပိူၼ်ႈ။ ဝူၼ်ႉၶိုၼ်းလွင်ႈမႄႈမိူဝ်ႈလႂ် လႆႈႁၼ်ပေႃႈၸဵပ်းၸႂ်မိူၼ်ၼၼ်ႉယဝ်ႉ။ ပုၼ်ႈတႃႇတႃပေႃႈတေၶႅၼ်းႁၢႆ လႆႈဢဝ်သၢႆၸႂ်လၢၼ်လႅၵ်ႈၵေႃႈ တိုၼ်းၽွမ်ႉယူႇၶႃႈ။ လၢၼ်တေၵႂႃႇယွၼ်းၶႂၢင်ႉပေႃႈသေ ၵႂႃႇဢဝ်မႂ်မႆႉႁုင်းၼႂ်းပႃႇထိူၼ်ႇၼၼ်ႉမႃးၵမ်းလဵဝ်ယဝ်ႉၶႃႈ။ လၢၼ်ယိင်း ပေႃးလၢၼ်ယိင်းလၢတ်ႈၼႄလွင်ႈတႄႉတီႈပေႃႈၸိုင် မႂ်မႆႉႁုင်းၼႆႉၵေႃႈ တေဢမ်ႇၼႄၼမ်ႉၵတ်ႉမၼ်းဢွၵ်ႇမႃးၵူၺ်းဢိူဝ်ႈ။ ၵွပ်ႈပိူဝ်ႈၼၼ်လႄႈ လၢၼ်ၵဝ် ယႃႇပေၵႂႃႇလၢတ်ႈၼႄပေႃႈသူသေ ၵႂႃႇၼႂ်းပႃႇထိူၼ်ႇလိုၵ်ႉလူင်ၼၼ်ႉ ၸွင်ႇတေလႆႈႁိုဝ်လၢၼ်။ ၸႂ်ႈ ၸႂ်ႈ ဢၼ်လုင်းသူလၢတ်ႈမႃးၼႆႉမႅၼ်ႈယဝ်ႉ။ လွင်ႈၼႆႉ လၢၼ်တေမိူဝ်းလၢတ်ႈၼႄပေႃႈသူ တိုၼ်းဢမ်ႇလႆႈလႃးလႃး။ သင်ဢမ်ႇၸႂ်ႈၸိူင်ႉၼၼ်တႄႉ ၼမ်ႉၵတ်ႉယႃႈယႃၵေႃႈ တေႁၢႆလၢႆၵႂႃႇသဵင်ႈ။ လၢၼ်တေႃႇတမ်းၸႂ်တမ်းၶေႃးသေၵႂႃႇလႄႈ။ ပေႃႈလၢၼ်တႄႉ လုင်းတင်းပႃႈ တေတူၺ်းထိုင်ပၼ်လီလီၵူၺ်း။ ပီယၢဝ်းၶၢဝ်းႁိုင်တေႃႇထိုင်ႁၼ်ၼႆႉ ပႃႈတင်းလုင်းၵူၺ်းဢမ်ႇၸႂ်ႈႁႃႉ ၵေႃႉတူၺ်းထိုင်သူပေႃႈလုၵ်ႈမႃး။ ယုမ်ႇၸႂ်ပႃႈ ယုမ်ႇၸႂ်ႁႃႉလၢၼ်။ ၶႃႈယုမ်ႇၸႂ်ပႃႈႁဝ်းလိူဝ်သေပိူၼ်ႈယဝ်ႉ။ ပေႃးဢမ်ႇမီးပႃႈတင်းလုင်း ၸၢတ်ႈပၢၼ်ႁႃးပေႃႈလုၵ်ႈတေပဵၼ်ႁိုဝ်ဢၼ်ဝႃႈၼၼ်ႉ ယင်းဢမ်ႇႁတ်းဝူၼ်ႉသေဢိတ်းၵွၼ်ႇ။ ပေႃးၼၼ်ၵေႃႈ လၢၼ်တမ်းၸႂ်ယဝ်ႉ။ မိူဝ်ႈၼႆႉ လၢၼ်တေၵႂႃႇဢဝ်မႂ်မႆႉႁုင်း ၼႂ်းပႃႇထိူၼ်ႇၼၼ်ႉမႃးၵမ်းလဵဝ်။ လၢတ်ႈၼင်ႇၼႆသေ မၼ်းၼၢင်းၵေႃႈ ဢမ်ႇႁတ်းယွၼ်းၶႂၢင်ႉတီႈပေႃႈသေ ဢွၵ်ႇယၢၼ်ႁိူၼ်းမႃး ၸွမ်းၼင်ႇႁႃးၶပ်းၶိုင်ဝႆႉၼၼ်ႉ ၶဝ်ႈမႃးၼႂ်းလွၵ်းလၢႆးႁႃးယဝ်ႉ။ ထႅင်ႈၽၢႆႇၼိုင်ႈ မၼ်းၼၢင်းဢွၵ်ႇၶၢဝ်းတၢင်းမႃးတီႈၼႂ်းပႃႇထိူၼ်ႇ ထိုင်ပွတ်းတၢင်းတီႈၼိုင်ႈသေ ၵိုင်းၵၢင်းၵိုတ်းၵႂႃႇၵမ်းလဵဝ်။ တီႈမီးတူၼ်ႈမႆႉႁုင်းၼၼ်ႉ ၵဝ်သမ်ႉတေလႆႈၵႂႃႇၸွမ်းသဵၼ်ႈတၢင်းလႂ်။ ၵဝ်ၵေႃႈဢမ်ႇႁူႉသဵၼ်ႈတၢင်းမၼ်းလူး။ လူဝ်ႇၵႂႃႇထၢမ်တူၺ်းၸဝ်ႈယသေႉ ဢၼ်ၼင်ႈဝႆႉတႂ်ႈငဝ်ႈမႆႉလူင်ၼၼ်ႉၵူၺ်းယဝ်ႉ။ ၸဝ်ႈပေႃႈယသေႉတႄႉ တေႁူႉသဵၼ်ႈတၢင်းမၼ်းလီလီယူႇၵႂႃႇ။ ႁဵတ်းၼႆသေ မၼ်းၼၢင်းၵေႃႈ ၸင်ႇပႆၵႂႃႇႁိမ်းၸဝ်ႈပေႃႈယသေႉ။ ၸဝ်ႈပေႃႈယသေႉ လၢၼ်ၶႂ်ႈၵႂႃႇၼႂ်းပႃႇထိူၼ်ႇ ဢၼ်မီးတူၼ်ႈမႆႉႁုင်းလူင်ၼၼ်ႉၶႃႈဢေႃႈ။ တေၵႂႃႇဢဝ်မႂ်မႆႉႁုင်းၼၼ်ႉမႃးၶႃႈဢေႃႈ။ တေလႆႈၵႂႃႇၸွမ်းသဵၼ်ႈတၢင်းလႂ်ဢၼ်ဝႃႈၼၼ်ႉ လၢတ်ႈၼႄလၢၼ်ၸွင်ႇတေလႆႈၶႃႈ။ ပဵၼ်သင်လႄႈ လၢၼ်ယိင်းၵဝ် ၶႂ်ႈၵႂႃႇဢဝ်မႂ်မႆႉႁုင်းလူင်တူၼ်ႈၼၼ်ႉလႃႇ။ တီႈၼၼ်ႈမီးၽေးၶဵၼ်ၼမ်တႄႉတႄႉဢိူဝ်ႈ။ ၸၢင်ႈသုမ်းပႃးဢသၢၵ်ႈလၢၼ်ယိင်းၵွၼ်ႇ။ ၵႂၢမ်းၸဝ်ႈပေႃႈယသေႉသေ ယႃႇပေၵႂႃႇၼႂ်းပႃႇထိူၼ်ႇလိုၵ်ႉလူင်ၼၼ်ႉယဝ်ႉ။ ၶိုၼ်းပွၵ်ႈမိူဝ်းတီႈႁိူၼ်းလၢၼ်ယိင်းလႄႈ။ ဢမ်ႇပဵၼ်ၶႃႈ ၸဝ်ႈပေႃႈယသေႉ။ လၢၼ်ယိင်းတေလႆႈဢဝ်မႂ်မႆႉႁုင်းတူၼ်ႈၼၼ်ႉမႃး ႁႂ်ႈလႆႈလႆႈၶႃႈဢေႃႈ။ ၶႅၼ်းတေႃႈ ၸဝ်ႈပေႃႈယသေႉႁဝ်းၼႄပၼ် သဵၼ်ႈတႃႈသၢႆတၢင်းမၼ်းၵူၺ်းၵေႃႈလႆႈယဝ်ႉၶႃႈ။ ႁႂ်ႈလၢၼ်ယိင်းလႆႈၵႂႃႇဢဝ်မႃးသေၵမ်း။ လႆႈတူၺ်းလၢၼ်ယိင်းၼႆႉ ပဵၼ်ၵူၼ်းလီၵေႃႉၼိုင်ႈလူး။ ၵူၺ်းၵႃႈဝႃႈ လၢၼ်ယိင်း ဢမ်ႇထုၵ်ႇလီၵႂႃႇတီႈၼႂ်းပႃႇထိူၼ်ႇလူင်ၼၼ်ႉ။ ၸဝ်ႈပေႃႈၵေႃႈ ထဝ်ႈမႃးၵူႈမိုဝ်ႉၵူႈဝၼ်း ဢမ်ႇၶႂ်ႈလၢတ်ႈၼႄသဵၼ်ႈတႃႈသၢႆတၢင်း ႁႂ်ႈလၢၼ်ယိင်းၵဝ်လႆႈၵႂႃႇထူပ်းၽေး။ ထွမ်ႇၵႂၢမ်းၸဝ်ႈပေႃႈသေ ယႃႇပေၵႂႃႇယဝ်ႉၼႃလၢၼ်ယိင်း။ ၸဝ်ႈပေႃႈယသေႉ ၼႆႉပဵၼ်လွင်ႈပဵၼ်လွင်ႈတၢႆ ပုၼ်ႈတႃႇပေႃႈၶႃႈလၢၼ်ၶႃႈဢေႃႈ။ လႆႈထူပ်းၽေးၵိၼ်ၵႃႈႁိုဝ်ၵေႃႈယဝ်ႉ လၢၼ်တိုၼ်းတေၵႂႃႇဢဝ်မႃးႁႂ်ႈလႆႈလႆႈၶႃႈ။ သမ်ႉမႃးတီႈလႂ် သၢႆၸႂ်ၶႃႈလႅၵ်ႈၵေႃႈ လၢၼ်ၽွမ်ႉယူႇၶႃႈ။ ပေႃးလၢၼ်ယိင်းဝႃႈၼၼ်မႃးၵေႃႈလီယဝ်ႉ။ ႁဝ်းၸဝ်ႈယႂ်ႇသေ တေဢမ်ႇႁၢမ်ႈလၢၼ်ယိင်းထႅင်ႈၼင်ႇၵဝ်ႇ။ ဢဝ်ၵၢင်ၸႂ်လၢၼ်ယိင်းၵဝ်ဝႃႈၵူၺ်းယဝ်ႉ။ ၵႂႃႇၸွမ်းသဵၼ်ႈတၢင်းၼႆႉသိုဝ်ႈသိုဝ်ႈလႄႈ။ ၸဝ်ႈယႂ်ႇသေလၢတ်ႈၼင်ႇၼႆယဝ်ႉ ဢွၵ်ႇယၢၼ်မၼ်းၼၢင်းၵႂႃႇၵမ်းလဵဝ်။ မၼ်းၼၢင်းၵေႃႈ သိုပ်ႇဢွၵ်ႇၶၢဝ်းတၢင်းမႃးထႅင်ႈ။ ဢွၵ်ႇၶၢဝ်းတၢင်းဢမ်ႇႁိုင် ထိုင်တီႈလႆႈႁၼ် ၸွၼ်ႈတူဝ်ၼိုင်ႈ ႁႆႈဝႆႉယူႇတႂ်ႈငဝ်ႈမႆႉတူၼ်ႈၼိုင်ႈ။ ထိူၼ်ႇလိုၵ်ႉပဵၼ်တၢၼ်ႇၼႆႉ ၸွၼ်ႈဢွၼ်ႇတူဝ်ၼႆႉသမ်ႉ မႃႁွင်ႉႁႆႈဝႆႉႁဵတ်းသင်ၵေႃႈဢမ်ႇႁူႉ။ မၼ်းၼၢင်းၵႂႃႇႁိမ်းၸွၼ်ႈဢွၼ်ႇသေ ထၢမ်ၵႂႃႇဝႃႈ ၸွၼ်ႈဢွၼ်ႇ ပဵၼ်သင်လႄႈမႃးႁွင်ႉႁႆႈပဵၼ်တၢၼ်ႇၼႆႉ။ မႂ်းပဵၼ်ဢီႈသင်။ ၸွႆႈထႅမ်ၵဝ်ဢိတ်းၼိုင်ႈ ၵဝ်တွင်ႉမႆႈၼႃႇယဝ်ႉ။ ၵဝ်ဢမ်ႇလႆႈၵိၼ်သင်မႃးၵေႃႈ ဝၼ်းမၼ်းႁိုင်ၼႃႇယဝ်ႉ။ ပၼ်တၢင်းၵိၼ်ၶႃႈသေဢၼ်လူး။ ၼႂ်းပႃႇထိူၼ်ႇၼႆႉ မီးဝႆႉမၢၵ်ႇမႆႉတင်းၼမ်။ မႂ်းၵႂႃႇႁႃပိတ်းၵိၼ်ဢဝ်ႁင်းၵူၺ်းဢမ်ႇလႆႈႁႃႉ။ ဢမ်ႇၸႂ်ႈၸိူင်ႉၼၼ် ယွၼ်ႉၵဝ်ထုၵ်ႇၶၢမ်ႇၵိၼ်ဝႆႉလႄႈ တေဢဝ်မိုဝ်းၵဝ်ႁႃပိတ်းၵိၼ်မၢၵ်ႇမႆႉၸိူဝ်းၼၼ်ႉဢမ်ႇလႆႈ။ ပေႃးပိူၼ်ႈပိတ်းလဵင်ႉၵဝ်ၵွၼ်ႇ ၸင်ႇတေၵိၼ်လႆႈ။ ပေႃးထိုင်ယၢမ်းၼၼ်ႉ ၵႂၢမ်းၶၢမ်ႇၵိၼ်ၵေႃႈ တေႁၢႆလၢႆၵႂႃႇႁင်းၵူၺ်းမၼ်း။ ၶၢမ်ႇၵိၼ်ၼႆႁႃႉ။ ၵႂၢမ်းၶၢမ်ႇၵိၼ်ဢီႈသင်လႃႇ ထိုင်တီႈႁဵတ်းႁႂ်ႈၸွၼ်ႈဢွၼ်ႇဢမ်ႇပိတ်းၵိၼ်မၢၵ်ႇမႆႉလႆႈႁင်းၵူၺ်းၸိူင်ႉၼႆ။ သင်ၸိူဝ်ႉဝႃႈ ပေႃးၵဝ်ဢဝ်မိုဝ်းၵဝ်သေ ပိတ်းၵိၼ်မၢၵ်ႇမႆႉပေႃးၼႆၸိုင် ထိုင်တီႈလူမ်ႉတၢႆၵႂႃႇၵမ်းလဵဝ်ၵွၼ်ႇဢိူဝ်ႈ။ ၼႆႉပဵၼ်ဢၼ်ၵဝ်ထုၵ်ႇၶၢမ်ႇၵိၼ်ဝႆႉယဝ်ႉ။ ပေႃးမီးၵူၼ်းၼမ်ႉၸႂ်ၽိူၵ်ႇသိုၼ်ႈၶၢဝ်သႂ် ၸွႆႈထႅမ်ၵွၼ်ႇ ၸင်ႇတေပူၼ်ႉလွတ်ႈၵႂၢမ်းၶၢမ်ႇၵိၼ်ဢၼ်ၼႆႉ။ ၸႂ်ႈႁႃႉ ပေႃးၼၼ်ၵဝ်ၵေႃႈတေပိတ်းမၢၵ်ႇမႆႉသေ လဵင်ႉပၼ်မႂ်းၵူၺ်း။ ၵူၺ်းၵႃႈဝႃႈ သင်မႂ်းပိတ်းမၢၵ်ႇမႆႉလဵင်ႉၵဝ်ၸိုင် မႂ်းၵေႃႈၸၢင်ႈထိုင်တၢႆၵႂႃႇၵွၼ်ႇဢိူဝ်ႈ။ ၼႆႉပဵၼ်ၵႂၢမ်းၶၢမ်ႇၵိၼ် ဢၼ်မီးတီႈၼိူဝ်တူဝ်ၵဝ်ယဝ်ႉ။ လႆႈယူႇၼႃႇ ဢမ်ႇပဵၼ်သင်။ ပေႃးၵဝ်လႆႈၸွႆႈထႅမ်သၢႆၸႂ်ဢသၢၵ်ႈမႂ်းၵူၺ်းၵေႃႈလႆႈယဝ်ႉ။ ဢသၢၵ်ႈၵဝ်တႄႉ ၵဝ်ဢမ်ႇသေလၢႆ။ ပေႃးဝႃႈတေႁဵတ်းႁႂ်ႈၸွၼ်ႈဢွၼ်ႇ ပူၼ်ႉလွတ်ႈၵႂၢမ်းၶၢမ်ႇၵိၼ်လႆႈတႄႉတႄႉ သမ်ႉဝႃႈသၢႆၸႂ်ၵဝ်ထိုင်တၢႆၵေႃႈ တိုၼ်းၽွမ်ႉယူႇတႃႇသေႇ။ တေပွႆႇႁႂ်ႈၸွၼ်ႈဢွၼ်ႇ ထုၵ်ႇၺႃးၵႂၢမ်းၶၢမ်ႇၵိၼ်ၸိူင်ႉၼႆတႄႉ ၵဝ်ဢမ်ႇတူၺ်းလႆႈ။ မႄႈၵဝ်ၼႆႉ ပွႆႇၽႃႈၵဝ်လႄႈတင်းပေႃႈၵဝ်ၵႂႃႇယဝ်ႉ။ ၵူၺ်းၵႃႈဝႃႈ ၵဝ်ၵေႃႈ ဢမ်ႇၶႂ်ႈႁၼ်မႂ်းပဵၼ်မိူၼ်ၼင်ႇၸၢတ်ႈပၢၼ်ၵဝ်။ ပႂ်ႉၵမ်းၼိုင်ႈၼႃႈ ၵဝ်တေၵႂႃႇႁႃသေဢၼ်မႃးလဵင်ႉပၼ်မႂ်း။ မၼ်းၼၢင်းၵေႃႈ ၸင်ႇႁႃပိတ်းဢဝ်မၢၵ်ႇမႆႉႁိမ်းႁွမ်းၸိူဝ်းၼၼ်ႉသေ လဵင်ႉပၼ်ၸွၼ်ႈဢွၼ်ႇ။ ဝၢႆးသေၸွၼ်ႈဢွၼ်ႇလႆႈၵိၼ်မၢၵ်ႇမႆႉယဝ်ႉ ၵိုင်ႉၵၢင်ႉလႅၵ်ႈလၢႆႈယဵၼ်းပဵၼ်ၼၢင်းယိင်းႁၢင်ႈလီၵေႃႉၼိုင်ႈမႃးၵမ်းလဵဝ်။ ၼႆႉႁဵတ်းႁိုဝ်ပဵၼ်လႆႈ။ မႂ်းဢမ်ႇၸႂ်ႈၸွၼ်ႈဢွၼ်ႇႁႃႉ။ ၵိုင်ႉၵၢင်ႉၵမ်းၼိုင်ႈ သမ်ႉလႅၵ်ႈလၢႆႈယဵၼ်းပဵၼ်ၵူၼ်းၵႂႃႇၸိူင်ႉၼႆ။ ၵဝ်ၼႆႉဢမ်ႇၸႂ်ႈၸွၼ်ႈထမ်ႇမတႃႇတူဝ်ၼိုင်ႈ၊ ပဵၼ်ၸွၼ်ႈမီးၼမ်ႉၵတ်ႉလႅၵ်ႈလၢႆႈပဵၼ်ၵူၼ်းလႆႈဢိူဝ်ႈ။ ပူၼ်ႉမႃးလၢႆပီမိူင်းၼၼ်ႉ ပုၼ်ႈတႃႇတေၽႄၵၢၼ်လီ ၵဝ်လႆႈလုၵ်ႉၶူင်းလိူဝ်သေလူင်းမႃး။ ၵူၺ်းၵႃႈဝႃႈ မီးမေႃၽီႁၢႆႉၵေႃႉၼိုင်ႈ ဢမ်ႇၼႃႇလူဝ်ႇတၢင်းၵတ်ႉၵဝ်သေ ၸင်ႇလႆႈၶၢမ်ႇၵိၼ်ၵဝ်ၸိူင်ႉၼႆဝႆႉဢိူဝ်ႈ။ မေႃၽီႁၢႆႉၼၼ်ႉ ဢဝ်ဝိၺိၺ်ႇၵဝ်ၵႂႃႇၶင်ဝႆႉသေတီႈတီႈ ယဝ်ႉၵေႃႈ ဢဝ်တူဝ်ၵဝ်လၢႆႈပဵၼ်ၸွၼ်ႈတူဝ်ၼိုင်ႈၵႂႃႇ။ ၼင်ႇႁိုဝ်ပိူၼ်ႈတေဢမ်ႇႁူႉလွင်ႈတႄႉၵဝ်ၼၼ်ႉ ၶၢမ်ႇၵိၼ်ဝႆႉထႅင်ႈ။ ယႃႇပေႁႂ်ႈဢဝ်မိုဝ်းၵဝ်ပိတ်းၵိၼ်မၢၵ်ႇမႆႉလႆႈထႅင်ႈၵွၼ်ႇ။ ၶႂ်ႈၵဝ်ထူပ်းတၢင်းယၢပ်ႇၽိုတ်ႇသေ လူႉတၢႆႁၢႆၵႂႃႇၵမ်းလွႆးလွႆး။ ဝႃႈသင်ၵေႃႈ မေႃၽီၼၼ်ႉ ၸႂ်ႁၢႆႉတႄႉတႄႉလူး။ မေႃၽီၼၼ်ႉ ပဵၼ်သင်လႄႈ ႁဵတ်းႁၢႆႉတီႈၼိူဝ်သူၶႃႈလႃႇ လၢတ်ႈၼႄၸွင်ႇတေလႆႈ။ ၶႃႈတေလႆႈၸွႆႈထႅမ်ပၼ်သူဢီႈသင်။ သူလႆႈပဵၼ်ၸွၼ်ႈဢွၼ်ႇသေ ၶၢမ်ႇတုၵ်ႉၶၢမ်ႇယၢပ်ႇၸိူင်ႉၼႆ ႁိုင်ၵႃႈႁိုဝ်ယဝ်ႉ။ မီးၵႂႃႇပဵၼ် 9 ပီယဝ်ႉ။ မိူဝ်ႈလဵဝ်တႄႉ ၵဝ်ပူၼ်ႉလွတ်ႈၵႂၢမ်းၶၢမ်ႇၵိၼ်မေႃၽီႁၢႆႉယဝ်ႉ။ ဢွၼ်တၢင်းၵေႃႈ ၵဝ်ယၢမ်ႈယွၼ်းတၢင်းၸွႆႈထႅမ်တီႈပိူၼ်ႈမႃးယူႇ။ ၵူၺ်းၵႃႈဝႃႈ ဢမ်ႇမီးၵေႃႉလႂ်ၸွႆႈထႅမ်ပၼ်ၵဝ်သေဢိတ်း။ ဢွၼ်ၵၼ်ၵူဝ်သေ လႅၼ်ႈပၢႆႈၵႂႃႇမူတ်း။ ၶဝ်ထၢင်ႇဝႃႈ ပေႃးဢဝ်မၢၵ်ႇမႆႉလဵင်ႉၵဝ် သၢႆၸႂ်ၶဝ်တေၶၢတ်ႇၼႆလႄႈ ဢွၼ်ၵၼ်ပၢႆႈၵႂႃႇၵႆၵႆ ႁိုင်ၵႂႃႇ 9 ပီယဝ်ႉၸႂ်ႈႁႃႉ။ ၵူၺ်းၵႃႈဝႃႈ ၶၢဝ်းတၢင်းႁိုင်ပဵၼ် 9 ပီ ဢမ်ႇလႆႈၵိၼ်လႆႈယႅမ်ႉဢီႈသင်သေ သမ်ႉႁဵတ်းႁိုဝ်ယူႇလႆႈၶၢဝ်းတၢင်းႁိုင်တၢၼ်ႇၼႆႉၶႃႈလႃႇ။ ၵဝ်ၼႆႉဢမ်ႇၸႂ်ႈၵူၼ်းထမ်ႇမတႃႇလူး ၵွပ်ႈပိူဝ်ႈၼၼ်လႄႈ ယူႇလႆႈတၢင်းႁိုင်။ ၵူၺ်းၵႃႈ ဢမ်ႇႁိုင်သင်ၼႆႉ တေထိုင်ဝၼ်းလိူၼ်မူၼ်းယဝ်ႉ။ မိူဝ်ႈပႆႇထိုင်ဝၼ်းလိူၼ်မူၼ်းၼၼ်ႉ ၵဝ်လူဝ်ႇလႆႈဢဝ်ဝိၺိၺ်ႇၵဝ်တီႈမေႃၽီႁၢႆႉမႃးႁႂ်ႈလႆႈ။ သင်ၸိူဝ်ႉပူၼ်ႉဝၼ်းလိူၼ်မူၼ်းယဝ်ႉ ဢမ်ႇဢဝ်လႆႈဝိၺိၺ်ႇၵဝ်ၶိုၼ်းလႆႈၼႆတႄႉ ၵဝ်တေလႆႈႁၢႆလၢႆၵႂႃႇၼႂ်းၶူင်းလေႃးၵႃႉၼႆႉတႄႉတႄႉဢိူဝ်ႈ။ ဢမ်ႇၼႃႇ ႁဝ်းတေဢမ်ႇပၼ်သူပဵၼ်ၸိူင်ႉၼၼ်။ လၢတ်ႈၼႄႁဝ်းလႄႈ ဝိၺိၺ်ႇသူမီးဝႆႉတီႈလႂ် ႁဝ်းတေၵႂႃႇမႃးပၼ်သူယၢမ်းလဵဝ်ဢိူဝ်ႈ။ ယဝ်ႉၵေႃႈ မႂ်းတေလႆႈယူႇလွတ်ႈလွတ်ႈလႅဝ်းလႅဝ်း။ ဝိၺိၺ်ႇၵဝ်တႄႉ မေႃၽီႁၢႆႉဢဝ်သႂ်ႇဢုမ်သေ ၵႂႃႇၽင်ဝႆႉတႂ်ႈငဝ်ႈမႆႉႁုင်းလူင်တူၼ်ႈၼိုင်ႈၼႆဝႃႈ။ ပေႃးမၼ်းလႆႈဝိၺိၺ်ႇၵဝ်ၵႂႃႇၼႆတႄႉ မၼ်းတေႁဵတ်းႁၢႆႉၵူၼ်းဢၼ်ယူႇသဝ်းတီႈၼႂ်းလေႃးၵႃႉၼႆႉသဵင်ႈသဵင်ႈၼႆဝႃႈ။ တေပွႆႇႁႂ်ႈပဵၼ်ၸိူင်ႉၼၼ်ၵႂႃႇတႄႉဢမ်ႇလႆႈ။ လၢတ်ႈၼႄႁဝ်းလႄႈ ႁဝ်းတေလႆႈၸႂ်ႉလွၵ်းလၢႆးၸိူဝ်းသေ ဢဝ်ဝိၺိၺ်ႇသူမႃးပၼ်ၶိုၼ်း။ ပေႃးမႂ်းၼၢင်းႁွတ်ႈၵႂႃႇတႂ်ႈငဝ်ႈမႆႉႁုင်းလူင်ယဝ်ႉ သင်ဝႃႈမီးသေဢၼ်ဢၼ်ၸႂ်ႉမႂ်းႁဵတ်းၼႆၵေႃႈ မႂ်းတေလႆႈဝႆႉၸႂ်ၽိူၵ်ႇသိုၼ်ႈၶၢဝ်သႂ်သေ ႁဵတ်းပၼ်ၵူႈလွင်ႈလွင်ႈ။ ထိုင်ယၢမ်းၼၼ်ႉမႃး ဝိၺိၺ်ႇၵဝ်ၵေႃႈ တေဢွၵ်ႇၼႄမႃးႁင်းၵူၺ်းၵူၺ်း။ တွင်းဝႆႉလီလီၼႃႈ မီးလွင်ႈၸိူဝ်ႉႁိုဝ်မႃးၵေႃႈ ယႃႇပေလႅၵ်ႈလၢႆႈၸႂ်လီ ၵူဝ်လႆႈထူပ်းတၢင်းၶီဢိူဝ်ႈ။ ႁဝ်းတေႁဵတ်းၸွမ်းၼင်ႇသူသင်ႇဝႆႉၼၼ်ႉၵူၺ်း။ တေဢဝ်ဢုမ်ဝိၺိၺ်ႇသူမႃးပၼ်ဝႆးဝႆး။ သမ်ႉဝႃႈၶႃႈလႆႈထူပ်းတၢင်းယၢပ်ႇၽိုတ်ႇၸိူဝ်ႉႁိုဝ်ၵေႃႈယဝ်ႉ တေၶၢမ်ႈပူၼ်ႉမၼ်းႁႂ်ႈလႆႈလႆႈ။ မၼ်းၼၢင်းၵေႃႈ ၸင်ႇသိုပ်ႇဢွၵ်ႇၶၢဝ်းတၢင်း ဢမ်ႇႁိုင်သင် လႆႈထူပ်းႁၼ်တူၼ်ႈမႆႉႁုင်းလူင်တူၼ်ႈၼိုင်ႈ။ ၼႆႉတေပဵၼ်မႆႉႁုင်းဢၼ်မၼ်းၼၢင်းလၢတ်ႈၼၼ်ႉၵူၺ်းယဝ်ႉ။ ၵဝ်လူဝ်ႇလႆႈသွၵ်ႈႁႃဢုမ်လိၼ်ၼၼ်ႉဝႆးဝႆး။ ၵူၺ်းၵႃႈဝႃႈ ၵဝ်သမ်ႉဢမ်ႇလႆႈထူပ်းႁၼ်ဢီႈသင်လူး။ ၵဝ်သမ်ႉတေလႆႈတႄႇၶူတ်းႁိမ်းလႂ်ဢွၼ်တၢင်း။ ၽီပႂ်ႉမႆႉႁုင်း ၶႅၼ်းတေႃႈၸွႆႈထႅမ်ပၼ်ၶႃႈၼၢင်း ဢဝ်ဢုမ်ဝိၺိၺ်ႇၼၼ်ႉ ဢွၵ်ႇမႃးပၼ်ၶႃႈၼၢင်းၸွင်ႇတေလႆႈ။ ၽွင်းယၢမ်းမၼ်းတိူင်ႇၵၢဝ်ႇယွၼ်းသူးယဝ်ႉ တီႈတူၼ်ႈမႆႉႁုင်းလူင်ၼၼ်ႉၵေႃႈ ဢွၵ်ႇမႃးသဵင်ပႅၵ်ႇပႅၵ်ႇပိူင်ႈပိူင်ႈ။ မိူၼ်ႁၢင်ႈမီးၵူၼ်းသေၵေႃႉၵေႃႉလၢတ်ႈမႃးၼၼ်ႉယူႇ။ သင်ၸိူဝ်ႉမႂ်းၼၢင်းၶႂ်ႈလႆႈဢုမ်ႇမီးယိၼ်ႇၼၼ်ႉၸိုင် တေလႆႈဢဝ်သၢႆၸႂ်မႂ်းလႅၵ်ႈဢဝ်ၵွၼ်ႇဢိူဝ်ႈ။ ၶႃႈတေဢဝ်သၢႆၸႂ်ၶႃႈ လႅၵ်ႈဢဝ်တႄႉဢမ်ႇပဵၼ်။ ၶႃႈလူဝ်ႇလႆႈတူၺ်းထိုင်လုမ်းလႃးပေႃႈၶႃႈထႅင်ႈၵွၼ်ႇ။ လိူဝ်သေသၢႆၸႂ်ၶႃႈၼၢင်းယဝ်ႉ ၸႂ်ႉသင်သေဢမ်ႇဝႃႈ ယွၼ်းသင်သေဢမ်ႇဝႃႈ ၶႃႈၼၢင်းတိုၼ်းပၼ်လႆႈၵူႈလွင်ႈ။ ဢွၼ်တၢင်းမီးမေႃၽီၵေႃႉၼိုင်ႈ ဢဝ်ဢုမ်ၼႆႉမႃးၽင်ဝႆႉဢိူဝ်ႈ။ ၵဝ်ၼႆႉပဵၼ်ၽီပႂ်ႉမႆႉႁုင်းလူင်တူၼ်ႈၼႆႉယဝ်ႉ။ ၵဝ်တေၸွႆႈထႅမ်မႂ်းလႆႈယူႇ။ ဢုမ်ႇမီးယိၼ်ႇၼၼ်ႉ ၵဝ်တေပၼ်မႂ်းၵႂႃႇၵူၺ်း။ ဝၢႆးၼၼ်ႉ မႂ်းတေလႆႈႁပ်ႉတိုဝ်းသိၼ်သေ ၼင်ႈၵၢၼ်ၵမ်ႇမထၢၼ်းတြႃး တႂ်ႈငဝ်ႈမႆႉႁုင်းလူင်ၼႆႉ။ သင်ၸိူဝ်ႉဝႃႈ မႂ်းၼၢင်းမီးၼမ်ႉၸႂ်ၽိူၵ်ႇသိုၼ်ႈၶၢဝ်သႂ် ၶတ်းၸႂ်သေလႄႈ ၼင်ႈၵၢၼ်တႄႉတႄႉ ပေႃးၼႆၸိုင် ဢုမ်ႇမီးယိၼ်ႇၼၼ်ႉၵေႃႈ တေၽုတ်းဢွၵ်ႇမႃးၽၢႆႇၼႃႈမႂ်းၼၢင်းၵူၺ်း။ လီယဝ်ႉၶႃႈ၊ ပေႃးၼၼ် ၶႃႈၼၢင်းၽွမ်ႉတႃႇၼင်ႈၵၢၼ်ၵမ်ႇမထၢၼ်းယဝ်ႉၶႃႈ။ မၼ်းၼၢင်းၵေႃႈ ၵႂႃႇၼင်ႈတႂ်ႈငဝ်ႈမႆႉႁုင်းသေ ၼင်ႈၵၢၼ်ၵမ်ႇမထၢၼ်း တူၺ်းလူမ်းၶဝ်ႈလူမ်းဢွၵ်ႇဝႆႉယူႇ။ ၶၢဝ်းယၢမ်းၵေႃႈ ပူၼ်ႉၵႂႃႇထႅင်ႈဝၼ်းၼိုင်ႈ။ သမ်ႉဝႃႈ မၼ်းၼၢင်းဢမ်ႇမီးလွင်ႈၵိၼ်တၢင်းယႅမ်ႉသင်ၵေႃႈ တိုၵ်ႉၶတ်းၸႂ်သိုပ်ႇၼင်ႈၵၢၼ်တြႃးမၼ်းၼၢင်းဝႆႉယူႇ။ ၽွင်းယၢမ်းၼၼ်ႉ မီးသၢႆႁိူဝ်ႈလုၵ်ႉၼိူဝ်ၵၢင်ႁၢဝ်သေ တူၵ်းလူင်းမႃး မိူၼ်ၼင်ႇၽႃႉၽႃႇ။ ယူႇၵမ်းၼိုင်ႈ မီးမွၵ်ႇသီၶၢဝ် ၽုတ်းဢွၵ်ႇမႃးၽၢႆႇၼႃႈမၼ်းၼၢင်းၵမ်းလဵဝ်။ ၼႆႉပဵၼ်ဢီႈသင်၊ မွၵ်ႇၸိူဝ်းၼႆႉလူး သမ်ႉလုၵ်ႉတီႈလႂ်မႃး။ လႅပ်ႈတေပဵၼ်ၼမ်ႉၵတ်ႉဝိၺိၺ်ႇမၼ်းၼၢင်းၵူၺ်းယဝ်ႉ။ ၵဝ်လူဝ်ႇလႆႈဢဝ်ဝိၺိၺ်ႇမၼ်းၼၢင်းသေ ၵႂႃႇပၼ်ၶိုၼ်းဝႆးဝႆး။ မၼ်းၼၢင်းၵေႃႈ ဢဝ်တင်းဝိၺိၺ်ႇၼၼ်ႉသေ ၼႅတ်ႈၵႂႃႇၸူးတီႈၼၢင်းၵေႃႉၼၼ်ႉဝႆးဝႆး။ ၸွမ်းၼင်ႇမႂ်းၼၢင်းၶႂ်ႈလႆႈၵေႃႈ လႆႈမႃးယဝ်ႉ။ တႃႇတေလႆႈဢၼ်ၼႆႉ ႁဝ်းလႆႈၶတ်းၸႂ်ၵျၢင်ႉၵမ်တြႃးမႃး။ မိူဝ်ႈလဵဝ်ၼႆႉ မႂ်းၼၢင်းပူၼ်ႉလွတ်ႈ တီႈၼႂ်းမိုဝ်းမေႃၽီၶၢမ်ႇၵိၼ်ၼၼ်ႉယဝ်ႉ။ မႂ်းၼၢင်းၼႆႉ ပဵၼ်ၵူၼ်းမီးၼမ်ႉၸႂ်လီသေ မေႃၸွႆႈထႅမ်ပိူၼ်ႈၵေႃႉၼိုင်ႈတႄႉတႄႉလူး။ ၵဝ်လႆႈပၼ်မႂ်းသူးလၢပ်ႈဢၼ်ၼိုင်ႈ။ ပေႃးမႂ်းၼၢင်းလူဝ်ႇတၢင်းၸွႆႈထႅမ်မိူဝ်ႈလႂ်ဢမ်ႇဝႃႈ ႁွင်ႉႁႃၵဝ်သၢမ်ပွၵ်ႈသၢမ်ၵမ်းလႄႈ။ ဢမ်ႇဝႃႈတီႈလႂ် ဢွင်ႈလႂ်ၵေႃႈယဝ်ႉ ၵဝ်တေမႃးၸူးမႂ်းၼၢင်းၵမ်းလဵဝ်။ ပေႃးၶႃႈၼၢင်းလူဝ်ႇ ၶႃႈတေယွၼ်းၵူၺ်းၶႃႈ။ မိူဝ်ႈလဵဝ်တႄႉ ၶႂၢင်းပၼ်ၶႃႈၼၢင်းသေၵမ်း။ လီယဝ်ႉၼႃ ၽၢင်ႉတူဝ်သေၵႂႃႇလွႆးလွႆး။ ဢေႃႈၶႃႈ ၶႃႈတေၵႂႃႇပိတ်းဢဝ်မႂ်မႆႉႁုင်းသေ ယူတ်းယႃပၼ်တႃပေႃႈႁၢႆၵွၼ်ႇ။ ဢမ်ႇႁွတ်ႈႁိူၼ်းၵေႃႈ ပေႃးမီးသွင်သၢမ်ဝၼ်းယဝ်ႉ။ လုင်းတင်းပႃႈၵေႃႈ တေမႆႈၸႂ်ၵႃႈႁိုဝ်ၵေႃႈဢမ်ႇႁူႉ။ ၵဝ်လူဝ်ႇလႆႈၼႅတ်ႈပွၵ်ႈၶိုၼ်းႁိူၼ်းဝႆးဝႆးယဝ်ႉ။ ႁဵတ်းၼႆသေ မၼ်းၼၢင်းၵေႃႈ ၶိုၼ်းပွၵ်ႈမႃးၸူးတီႈႁိူၼ်း။ ထႅင်ႈၽၢႆႇၼိုင်ႈ ဢၼ်ပဵၼ်လုင်းတင်းပႃႈတႄႉ ၶပ်းၶိုင်လွၵ်းလၢႆးဝႆႉထႅင်ႈဢၼ်ၼိုင်ႈ။ ၼႄသူ ဢမ်ႇႁိုင်သင် လၢၼ်ယိင်းႁဝ်း တေပိတ်းမႂ်မႆႉႁုင်းသေ ႁွတ်ႈထိုင်ၶိုၼ်းႁိူၼ်းယဝ်ႉ။ မိူဝ်ႈလဵဝ် ႁႂ်ႈပီႈဢၢႆႈလူင်ႁဝ်း ဢွၵ်ႇႁိူၼ်းဝႆးဝႆး ဢမ်ႇလီႁႃႉ။ ဝၢႆးၼၼ်ႉ တူင်ႈၼႃးၸိူဝ်းၼႆႉၵေႃႈ တေပဵၼ်တွၼ်ႈတႃႇႁႃသဵင်ႈသဵင်ႈ။ လီယဝ်ႉ ပေႃးၼၼ်ၵေႃႈ မႃးလႆႈႁႃးၵႂႃႇ။ ၶႃတင်းသွင်ၵေႃႈ ၸင်ႇၵႂႃႇၸူးပီႈဢၢႆႈတႃမွတ်ႇၶဝ်ယူႇ။ ၼွင်ႉၶဝ်တင်းသွင် ႁွတ်ႈမႃးယဝ်ႉႁႃႉ။ မီးလွင်ႈတၢင်းဢီႈသင်လႃႇ ၼွင်ႉၸၢႆး။ ပီႈဢၢႆႈ ပီႈႁဝ်းဢမ်ႇႁၼ်တႃဢမ်ႇၸႂ်ႈႁႃႉ။ ႁႃးတင်းသွင်မႃး ပီႈႁဝ်းႁဵတ်းႁိုဝ်ႁူႉ။ ၼွင်ႉၸၢႆး သမ်ႉဝႃႈ ပီႈမႂ်းတႃမွတ်ႇတင်းသွင်ၵေႃႈ လႆႈငိၼ်းသဵင်တိၼ်ၼွင်ႉၶဝ်တင်းသွင်ယူႇလူး။ ၵွပ်ႈပိူဝ်ႈၼၼ်လႄႈ ပီႈႁူႉၼွင်ႉၶဝ်မႃးဢိူဝ်ႈ။ ပီႈဢၢႆႈ လွင်ႈတၢင်းႁႃးမႃးၼႆႉၵေႃႈ ပဵၼ်လွင်ႈၼႆႉၵူၺ်းၶႃႈဢေႃႈ။ မိူဝ်ႈလဵဝ် ပီႈဢၢႆႈႁဝ်း ယႃႇပေသိုပ်ႇယူႇၵႂႃႇ တီႈၼႂ်းႁိူၼ်းလင်ၼႆႉထႅင်ႈယဝ်ႉ။ ႁႃးတင်းသွင်ၵေႃႈ ဢမ်ႇသိုပ်ႇတူၺ်းထိုင်လုမ်းလႃးပၼ်ပီႈဢၢႆႈႁဝ်းလႆႈထႅင်ႈ။ ပီႈႁဝ်းလူင်းႁိူၼ်းလင်ၼႆႉၵႂႃႇလႆႈယဝ်ႉ။ ၼွင်ႉၵဝ်လၢတ်ႈၵႂၢမ်းဢီႈသင်ဢွၵ်ႇမႃးလႃႇၼႆႉ။ ၼွင်ႉၸၢႆး ဝူၼ်ႉတူၺ်းလီလီယဝ်ႉႁႃႉ။ ၸွင်ႇမႂ်းတိုၵ်ႉမီးတၢင်းဝူၼ်ႉလီလီယူႇႁိုဝ်။ ဢွၵ်းဢေႃမႂ်းမႃၵိၼ်ၵႂႃႇမူတ်းယဝ်ႉႁႃႉၼွင်ႉ။ ၸႂ်ႈယဝ်ႉၶႃႈပီႈဢၢႆႈ၊ ႁႃးၽူဝ်မေးတူၺ်းထိုင်ပီႈဢၢႆႈႁဝ်းၶဝ်မႃး ပီယၢဝ်းၶၢဝ်းႁိုင်ယဝ်ႉ။ မိူဝ်ႈလဵဝ်တႄႉ လူင်းၵႂႃႇတီႈၼႂ်းႁိူၼ်းလင်ၼႆႉဝႆးဝႆးၶႃႈလႄႈ။ ႁႃးၽူဝ်မေး တေဢမ်ႇသိုပ်ႇလဵင်ႉလူတူၺ်းထိုင်ပၼ်ထႅင်ႈယဝ်ႉ။ တူင်ႈၼႃးလႄႈႁိူၼ်းလင်ၼႆႉၵေႃႈ ပဵၼ်တွၼ်ႈတႃႇႁႃးၽူဝ်မေးၵႂႃႇယဝ်ႉ။ ပဵၼ်သင်လႄႈ သူတင်းသွင်ႁဵတ်းလႆႈတီႈၼိူဝ်ၵဝ်ၸိူင်ႉၼႆ။ သူတင်းသွင်ၼႆႉ ဢမ်ႇၸႂ်ႈမီးၼမ်ႉၸႂ်လီသေ တူၺ်းထိုင်ႁႃးပေႃႈလုၵ်ႈမႃးႁႃႉ။ ၵွပ်ႈသင်လႄႈ ၵိုင်ႉၵၢင်ႉလႅၵ်ႈလၢႆႈၵႂႃႇၸိူင်ႉၼႆ။ ဝႆႉၼမ်ႉၸႂ်လီၼႆႁႃႉ။ ၸဵမ်မိူဝ်ႈဢွၼ်တၢင်း ႁႃးၽူဝ်မေး ၶႂ်ႈလႆႈဢမူၺ်ႇၶူဝ်းၶွင်ပီႈဢၢႆႈႁဝ်းၵူၺ်း။ တင်းသဵင်ႈတင်းမူတ်းၼႆႉ ပဵၼ်လွၵ်းလၢႆးႁႃးတင်းသွင်ယဝ်ႉ။ ႁႃးၶႂ်ႈလႆႈၶူဝ်းၶွင်ပီႈဢၢႆႈႁဝ်းလႄႈ ၸင်ႇလႆႈႁဵတ်းၵႅင်ႈပဵၼ်ၵူၼ်းလီသေ ႁဵတ်းလဵင်ႉပီႈဢၢႆႈႁဝ်းၶဝ်မႃးတင်းႁိုင်။ မိူဝ်ႈလဵဝ်တႄႉ ႁႃးယဵၼ်ႇၸႂ်ဢမ်ႇလႆႈထႅင်ႈယဝ်ႉ။ ႁိူၼ်းလႄႈတင်းၼႃး ပဵၼ်ၶူဝ်းႁႃးတင်းသွင်ၵႂႃႇယဝ်ႉ။ ၵႂႃႇ ဢွၵ်ႇႁိူၼ်းၵႂႃႇလႆႈယဝ်ႉ။ သူတင်းသွင်တေႁဵတ်းၸိူင်ႉၼႆဢမ်ႇလႆႈၼႃႈ။ ၵမ်းၼိုင်ႈလူး လုၵ်ႈယိင်းဢွၼ်ႇၵဝ်လူး သမ်ႉၵႂႃႇမီးဝႆႉတီႈလႂ်။ မၼ်းဢမ်ႇမႃးႁိမ်းၵဝ်မီးသွင်သၢမ်ဝၼ်းယဝ်ႉ။ သူတင်းသွင်ႁဵတ်းဢီႈသင်တီႈၼိူဝ်လုၵ်ႈၵဝ်။ လၢတ်ႈသိုဝ်ႈသိုဝ်ႈလူး။ ၼႄပီႈဢၢႆႈ လုၵ်ႈပီႈႁဝ်းၼၼ်ႉ ဢမ်ႇမီးဝၼ်းတေပွၵ်ႈမႃးၶိုၼ်းႁိူၼ်း။ ႁဝ်းသူင်ႇမၼ်းၵႂႃႇတီႈၵႆၵႆယဝ်ႉ။ ၼႄၼွင်ႉ မႂ်းလၢတ်ႈၼႄၵဝ်ပီႈသိုဝ်ႈသိုဝ်ႈ။ မႂ်းႁဵတ်းဢီႈသင်တီႈၼိူဝ်လုၵ်ႈယိင်းၵဝ်။ သူသူင်ႇမၼ်းၵႂႃႇဝႆႉတီႈလႂ်။ ပဵၼ်သင်လႄႈ ၼွင်ႉသမ်ႉတေလႆႈလၢတ်ႈၼႄပီႈ။ ပေႃးပီႈၶႂ်ႈႁူႉ ၼွင်ႉသူင်ႇမၼ်းၵႂႃႇတီႈၼႂ်းပႃႇထိူၼ်ႇလုၵ်ႉၼၼ်ႉယဝ်ႉ။ ဢီႈသင် သူင်ႇၵႂႃႇတီႈၼႂ်းပႃႇထိူၼ်ႇလုၵ်ႉၼႆႁႃႉ။ တီႈၼၼ်ႈမီးၽေးၶဵၼ်ၼမ်တႄႉတႄႉလူး။ ပဵၼ်သင်လႄႈ ၼွင်ႉႁႂ်ႈလၢၼ်ၵႂႃႇတီႈၼႂ်းပႃႇထိူၼ်ႇမီးၽေးၶဵၼ်ၸိူင်ႉၼၼ်။ ၸႂ်ႉမၼ်းၵႂႃႇပိတ်းဢဝ်မႂ်မႆႉႁုင်းၵူၺ်း။ မိူဝ်ႈလဵဝ်တႄႉ မၼ်းတိုၵ်ႉတေမီးၼႂ်းပႃႇထိူၼ်ႇလုၵ်ႉပုၼ်ႉယူႇ။ ပေႃးမၼ်းပိတ်းဢဝ်မႂ်မႆႉႁုင်းၵေႃႈ တေၵိုင်ႉၵၢင်ႉတၢႆၵႂႃႇတီႈၼၼ်ႈ။ သူတင်းသွင်ၼႆႉ ဢမ်ႇမီးၼမ်ႉၸႂ်ၵူၼ်းသေဢိတ်း။ မၼ်းပဵၼ်လၢၼ်ယိင်းသူဢဝ်ဢွၵ်ႇၵေႃႉၼိုင်ႈၸႂ်ႈႁႃႉ။ သူတင်းသွင် ဢမ်ႇထုၵ်ႇလီႁဵတ်းႁၢႆႉမၼ်းၼၢင်းၸိူင်ႉၼႆ။ လုၵ်ႈၵဝ်ၼႆႉ မၼ်းႁၵ်ႉသူတင်းသွင်တႄႉတႄႉ။ သူတင်းသွင်သမ်ႉ ႁတ်းႁၵ်းလင်ၼိူဝ်လုၵ်ႈၵဝ်ၸိူင်ႉၼႆ။ ပေႃးလႆႈယဝ်ႉၶႃႈပီႈ၊ ၼွင်ႉဢမ်ႇၶႂ်ႈထွမ်ႇဢီႈသင်ထႅင်ႈ။ ပီႈႁဝ်းၵေႃႈ ဢွၵ်ႇၵႂႃႇတီႈၼႂ်းႁိူၼ်းလင်ၼႆႉဝႆးဝႆးၶႃႈလႄႈ။ တေသိုပ်ႇလဵင်ႉလူၵႂႃႇဢမ်ႇလႆႈထႅင်ႈယဝ်ႉ။ ၵႂႃႇႁႃၵိၼ်ႁင်းၵူၺ်းပီႈဢၢႆႈႁဝ်းလႃႈ။ ၼွင်ႉၸၢႆးလႄႈၼွင်ႉပႂ်ႉမၼ်းၵေႃႈ လိုပ်ႈၵေႃႉပဵၼ်ပီႈဢၢႆႈၶဝ်ဢွၵ်ႇႁိူၼ်းတိၵ်းတိၵ်း။ မၢၼ်ၸၢႆးၵေႃႈ ဢမ်ႇၸၢင်ႈႁဵတ်းႁိုဝ် ၵႃႈလႆႈလူင်းမႃးတီႈၼႂ်းႁိူၼ်းလင်ၼၼ်ႉ။ ၽိူဝ်ႇဝႃႈႁွတ်ႈၽၢႆႇၼႃႈႁိူၼ်း ႁႆႈႁႆႈႁွင်ႉႁွင်ႉ ပွင်ႉပွင်ႉမေႃမေႃ ၼႄႇ သူတင်းသွင် ၼႆႉပဵၼ်ပီႈဢၢႆႈသူ ဢမ်ႇၸႂ်ႈႁႃႉ။ ပဵၼ်သင်လႄႈ ႁိုပ်ႈမၼ်းဢွၵ်ႇႁိူၼ်းၸိူင်ႉၼႆလႃႇ။ လွင်ႈၼႆႉ မၼ်းဢမ်ႇၵပ်းၵၢႆႇၵၼ်တင်းသူလူး။ ၵဝ်ၶႂ်ႈႁဵတ်းသင်ႁဵတ်း မၼ်းပဵၼ်ပီႈဢၢႆႈၵဝ်လူး။ ၵၢၼ်မီးဢမ်ႇမေႃႁဵတ်း ယႃႇပေမႃးၶဝ်ႈၼႂ်းၵႄႈၵၢင်ပိူၼ်ႈၸိူင်ႉၼႆ။ ၵႂႃႇ ၵႂႃႇလႄႈယဝ်ႉ။ ပဵၼ်သင်လႄႈ ဢမ်ႇၵပ်းၵၢႆႇလႃႇ။ ႁဝ်းပဵၼ်ၵူၼ်းဝၢၼ်ႈလဵဝ်ၵၼ်ယဝ်ႉလူး။ ပီႈမႂ်းၼႆႉ ပဵၼ်ၵူၼ်းဢမ်ႇႁၼ်တႃ မၼ်းသမ်ႉတေလႆႈၵႂႃႇယူႇတီႈလႂ်။ ဢီးလူမၼ်းဢိတ်းၼိုင်ႈဢမ်ႇလႆႈႁႃႉ။ ၵဝ်တႄႉ တိုၼ်းတေဢမ်ႇႁွင်ႉပီႈၶႃႈဝႆႉတီႈၼႂ်းႁိူၼ်းၼႆႉထႅင်ႈ။ မႂ်းဢီးလူမၼ်းၵေႃႈ ၶွင်ႉၵႂႃႇလဵင်ႉဝႆႉတီႈၼႂ်းႁိူၼ်းမႂ်းလႄႈ။ ယႃႇပေမႃးႁဵတ်းသြႃႇမၼ်းယူႇႁိမ်းၼႆႉ။ မီးၽႂ်ဢီးလူပီႈဢၢႆႈၶႃႈၵေႃႈ ၶွင်ႉၵႂႃႇယူႇၸွမ်းတီႈႁိူၼ်းမၼ်းဝႆးဝႆးၶႃႈလႄႈ။ လၢတ်ႈၼင်ႇၼႆယဝ်ႉ သွင်ၽူဝ်မေးၸႂ်လမ်သေ ပၢႆႈဢွၵ်ႇၵႂႃႇ။ ႁဝ်းတေလႆႈၸွႆႈထႅမ်သင်လႃႇ ဢူၺ်းၵေႃႉ။ ဢမ်ႇပဵၼ်သင် ႁဝ်းယိၼ်းၸူမ်းသူတႄႉယဝ်ႉ။ ၼွင်ႉၵဝ်တႄႉတႄႉ တေၶိုၼ်းပေႉၵိၼ်ၼိူဝ်ၵဝ်ၸိူင်ႉၼႆ ၵဝ်ဢမ်ႇယုမ်ႇသေဢိတ်း။ မိူၼ်ၼင်ႇၼွၼ်းၽၼ်ႁၼ်ၵူၺ်းယဝ်ႉ။ ၼွင်ႉမႂ်းၼႆႉ ႁဵတ်းလႆႈတႄႉ ႁႂ်ႈသလိူဝ်ဢမ်ႇႁၼ်တႃ သမ်ႉလိူၵ်ႈဢွၵ်ႇႁိူၼ်းထႅင်ႈ။ ၶႂ်ႈလႆႈဢဝ်မူၺ်ႇပိူၼ်ႈသေ ယင်းဢဝ်လၢၼ်ယိင်းသူင်ႇၵႂႃႇ တီႈမီးၽေးၶဵၼ်ထႅင်ႈ။ ၵဝ်တေလႆႈႁဵတ်းႁိုဝ်ၸွႆႈထႅမ်လုၵ်ႈယိင်းၵဝ်ဢမ်ႇႁူႉ။ ၵဝ်တေလႆႈသိုပ်ႇႁဵတ်းဢီႈသင်။ တီႈၼႂ်းပႃႇထိူၼ်ႇၼၼ်ႉ ၽေးၶဵၼ်လူင်တဵမ်ၵႂႃႇသဵင်ႈ။ ပေႃးႁွတ်ႈၵႂႃႇယဝ်ႉ ဢမ်ႇမီးၵေႃႉလႂ်ဢွၵ်ႇမႃးၶိုၼ်းလႆႈသေၵေႃႉ။ ၶႂၢင်းပၼ်ၼႃႇဢူၺ်းၵေႃႉ။ ႁဝ်းၶႂ်ႈၵႂႃႇၸွႆႈထႅမ်လုၵ်ႈမႂ်းယူႇၵေႃႈ ဢမ်ႇမီးၽႂ်ႁတ်းၶဝ်ႈၵႂႃႇၼႂ်းပႃႇထိူၼ်ႇလုၵ်ႈၼၼ်ႉသေၵေႃႉ။ ၵူၼ်းဝၢၼ်ႈၶဝ်ၵေႃႈ ပဵၼ်ၸႂ်ဢမ်ႇလီသေ ဢွၵ်ႇယၢၼ်မၼ်းၸၢႆးၵႂႃႇသဵင်ႈ။ မီးမၼ်းၸၢႆးၵေႃႉလဵဝ်ၵူၺ်း ဢၼ်ၵိုတ်းဝႆႉ။ မိူဝ်ႈလဵဝ် ၵဝ်တေလႆႈသိုပ်ႇႁဵတ်းဢီႈသင်ထႅင်ႈ။ ၵဝ်တေလႆႈႁဵတ်းႁိုဝ်ၵႂႃႇၸွမ်းလုၵ်ႈယိင်းၵဝ်။ တႃၵဝ်ၵေႃႈဢမ်ႇႁၼ်တင်းသွင်ၶွၼ်ႈ တေလႆႈၵႂႃႇတၢင်းလႂ်ၵေႃႈဢမ်ႇႁူႉ။ တေလႆႈႁဵတ်းၸိူင်ႉႁိုဝ်ၵေႃႈ သမ်ႉပေႃးဢမ်ႇႁူႉယဝ်ႉ။ ၵဝ်လူဝ်ႇလႆႈၵႂႃႇတိူင်ႇၵၢဝ်ႇယွၼ်းသူ ႁႂ်ႈလုၵ်ႈယိင်းၵဝ်လွတ်ႈၽေးၶဵၼ်ၵူၺ်းယဝ်ႉ။ ဝႃႈဢမ်ႇၸႂ်ႈၸိူင်ႉၼၼ်တႄႉ လုၵ်ႈၵဝ်တေမီးယူႇတီႈၼႂ်းၽေးၶဵၼ်ဢိူဝ်ႈ။ မၢၼ်ၸၢႆးၵေႃႈ ၸင်ႇပႆၵႂႃႇတၢင်းၼႃႈတိၵ်းတိၵ်း ၵႂႃႇၼင်ႈလိုဝ်ႈတႂ်ႈငဝ်ႈမႆႉသေ တိူင်ႇၵၢဝ်ႇယွၼ်းသူဝႆႉယူႇ။ တၢင်းယွၼ်းသူ တၢင်းႁွင်ႉႁႆႈ ၽွင်းယၢမ်းမၼ်းႁွင်ႉႁႆႈယူႇၼၼ်ႉ မီးဝိၺိၺ်ႇၽီလီၵေႃႉၼိုင်ႈ လႆႈႁၼ်မၼ်းၸၢႆး။ ၵူၼ်းတႃမွတ်ႇၵေႃႉၼႆႉ သမ်ႉပဵၼ်ၽႂ် မႃးၼင်ႈယွၼ်းသူႁွင်ႉႁႆႈယူႇတီႈၼႆႈ မီးၵႂႃႇ 2 ဝၼ်းယဝ်ႉ။ မၼ်းတေလႆႈထူပ်းတၢင်းတုၵ်ႉၶသေဢၼ်ဢၼ်ယဝ်ႉ။ ၵဝ်တေၵႂႃႇၸွႆႈထႅမ်မၼ်းၵွၼ်ႇၵႂႃႇ။ ဝိၺိၺ်ႇၽူႈၵူၼ်းလီၵေႃႈ ၸင်ႇၵႂႃႇၸူးႁိမ်းမၼ်းၸၢႆး။ ပဵၼ်သင်လႄႈ မႃးၼင်ႈႁွင်ႉႁႆႈ တႂ်ႈငဝ်ႈမႆႉၼႆႉၶႃႈလႃႇ။ ၶႃႈတေလႆႈၸွႆႈထႅမ်ဢီႈသင် လၢတ်ႈမႃးၶႃႈလႄႈ။ ပဵၼ်ၽႂ်ၵေႃႈဢမ်ႇႁူႉ။ ယႃႇပေၵူဝ်ၼႃႇ ႁဝ်းပဵၼ်ဝိၺိၺ်ႇၽူႈၵူၼ်းလီၵူၺ်း။ ၶႃႈလႆႈလဵပ်ႈမႃးႁိမ်းၼႆႉ လႆႈႁၼ်ပေႃႈလုင်းႁွင်ႉႁႆႈလႄႈ မႃးယဵမ်ႈတူၺ်းၶႃႈဢေႃႈ။ လုင်းႁဝ်းမီးတၢင်းယၢပ်ႇၽိုတ်ႇၸိူင်ႉႁိုဝ်ၶႃႈ။ ၸိူင်ႉၼႆၶႃႈၼႄႇ မိူဝ်ႈလဵဝ်လုၵ်ႈယိင်းၶႃႈ မီးၼႂ်းၵႄႈၽေးၶဵၼ်ဝႆႉယူႇၶႃႈဢေႃႈ။ ၼွင်ႉၸၢႆးလႄႈၼွင်ႉပႂ်ႉ ၶႂ်ႈလႆႈဢမူၺ်ႇၶူဝ်းၶွင်ၵဝ်လႄႈ သူင်ႇလုၵ်ႈယိင်းၵဝ်ၶႃႈ ၶဝ်ႈၵႂႃႇတီႈၼႂ်းပႃႇထိူၼ်ႇ ဢၼ်မီးၽေးၶဵၼ်ၼၼ်ႉဢေႃႈ။ ပေႃးႁွတ်ႈၵႂႃႇတီႈၼၼ်ႈယဝ်ႉ ဢမ်ႇမီးၽႂ်မီးသၢႆၸႂ်သေပွၵ်ႈမႃးၶိုၼ်းသေၵေႃႉ။ ပေႃးလုၵ်ႈၶႃႈပိတ်းမႂ်မႆႉႁုင်းၵေႃႈ တေလႆႈတၢႆၵႂႃႇတီႈၼၼ်ႈၵမ်းလဵဝ်။ မၼ်းပဵၼ်တၢင်းမုင်ႈမွင်းၵမ်းလိုၼ်းသုတ်းၶႃႈယဝ်ႉ။ သင်ၸိူဝ်ႉဝႃႈလုၵ်ႈၶႃႈပဵၼ်သေလွင်ႈလွင်ႈ ၶႃႈၵေႃႈတေဢမ်ႇမီးသၢႆၸႂ်လႆႈထႅင်ႈ။ လွင်ႈၼႆႉယႃႇမႆႈၸႂ် ၶႃႈၵေႃႈတေၸွႆႈထႅမ်ပၼ်ၵူၺ်း။ ၶႃႈပၼ်ၵႂၢမ်းမၼ်ႈဝႃႈ တေႁွင်ႉဢဝ်လုၵ်ႈလုင်းႁဝ်း ႁႂ်ႈလွတ်ႈၽေးၶဵၼ်သေ ပွၵ်ႈမႃးၸူးၶိုၼ်းတီႈလုင်းႁဝ်း။ ယိၼ်းၸူမ်းယႂ်ႇၼမ်တႄႉယဝ်ႉၶႃႈ။ ႁွင်ႉလုၵ်ႈယိင်းၶႃႈ ႁႂ်ႈမႃးထူပ်းၶိုၼ်းၶႃႈၵူၺ်းၵေႃႈ ယိၼ်းၸူမ်းၼႃႇယဝ်ႉ။ ၶႅၼ်းတေႃႈၸွႆႈထႅမ်ပၼ်လုၵ်ႈၶႃႈယႂ်ႇၼမ်သေၵမ်း။ လုင်းႁဝ်းပႂ်ႉဝႆႉတီႈၼႆႈလႄႈၼႃႈ၊ ၶႃႈတေၵႂႃႇႁွင်ႉလုၵ်ႈယိင်းလုင်းႁဝ်းမႃးၵွၼ်ႇ။ ဝိၺိၺ်ႇၽူႈၵူၼ်းလီၵေႃႈ မိၼ်ၶိုၼ်ႈၵွင်ႈၵၢင်ႇၵၢင်ႁၢဝ်ၵႂႃႇ။ ထႅင်ႈၽၢႆႇၼိုင်ႈတႄႉ ၼႄႇသူ လူဝ်ႇဢဝ်ၶူဝ်းၶွင်ၼႂ်းတိူင်ႈၼႆႉသေ ၸွမ်းၵႂႃႇတီႈၼႂ်းပႃႇထိူၼ်ႇဝႆးဝႆး။ သင်ၸိူဝ်ႉဝႃႈ လၢၼ်ယိင်းႁဝ်း ဢမ်ႇပိတ်းမႃးမႂ်မႆႉႁုင်းၼႆတႄႉ ႁဝ်းလူဝ်ႇလႆႈၶပ်းၶိုင်မၼ်းပႅတ်ႈဢွၼ်တၢင်းဢိူဝ်ႈ။ ၸႂ်ႈယဝ်ႉ ဢဝ်လၢၵ်ႈၽွႆးၼႂ်းတိူင်ႈၼႆႉသေ လူဝ်ႇၼႅတ်ႈၵႂႃႇဝႆးဝႆး။ ၶႃတင်းသွင်ၵေႃႈ ၸင်ႇၽုၺ်ႇဢဝ်လၢၵ်ႈၽွႆးၼႂ်းတိူင်ႈသေ ၸင်ႇတေဢွၵ်ႇၶၢဝ်းတၢင်းမႃးတီႈၼႂ်းပႃႇထိူၼ်ႇလိုဝ်ႈ။ ဢမ်ႇႁိုင်သင် တေထိုင်တူၼ်ႈမႆႉႁုင်းလူင်ယဝ်ႉ။ လူဝ်ႇလႆႈပိတ်းဢဝ်မႂ်မၼ်းသေ ယူတ်းယႃပၼ်တႃပေႃႈၵဝ် ႁႂ်ႈၶႅၼ်းၶိုၼ်းဝႆးဝႆး။ မိူဝ်ႈၽွင်းမၼ်းၼၢင်းႁွတ်ႈတႂ်ႈမႆႉႁုင်းယဝ်ႉ ဢၢင်ႈတေပိတ်းဢဝ်မႂ်မႆႉႁုင်းလႄႈလႄႈၼၼ်ႉ ၽွင်းမၼ်းၼၢင်းတိုၵ်ႉယိုၼ်ႈမိုဝ်းယူႇၼၼ်ႉ ဝိၺိၺ်ႇၼမ်ႉၸႂ်လီၵေႃႈ ႁွတ်ႈမႃးသေ ႁၢမ်ႈမၼ်းၼၢင်းၵမ်းလဵဝ်ဝႃႈ ၵိုတ်းတီႈၼၼ်ႈၵမ်းလဵဝ်၊ မႂ်းတေပိတ်းဢဝ်မႂ်မႆႉၼၼ်ႉဢမ်ႇလႆႈ။ ပေႃးမႂ်းပိတ်းၵေႃႈ တေၵိုင်ႉၵၢင်ႉတၢႆၵႂႃႇၵမ်းလဵဝ်။ ၵူၺ်းၵႃႈဝႃႈ ပႃႈတင်းလုင်း ၸႂ်ႉၶႃမႃးပိတ်းမႂ်မႆႉႁုင်းၶႃႈဢေႃႈ။ ၶဝ်တေလႅၼ်ၶႃတႄႉ တေဢမ်ႇပဵၼ်လႆႈ။ လုင်းတင်းပႃႈၼႆႉ တူၺ်းထိုင်လုမ်းလႃးႁႃပေႃႈလုၵ်ႈမႃး ၶၢဝ်းတၢင်း 7, 8, 9 ပီ။ မႂ်းလၢတ်ႈဢီႈသင်လႃႇၼၼ်ႉ ယုမ်ႇၵဝ်လၢတ်ႈၵူၺ်းလႄႈ။ လုင်းမႂ်းၼၼ်ႉ ဢမ်ႇႁၵ်ႉမႂ်းတႄႉတႄႉ။ ၶႃႈလႆႈဢမူၺ်ႇပေႃႈမႂ်းလႄႈ ႁဵတ်းၵႅင်ႈႁဵတ်းၵူၺ်း။ တၢင်တူဝ်ပေႃႈမႂ်းလၢတ်ႈလႄႈ ၵဝ်လႆႈႁူႉလွင်ႈတႄႉမၼ်းမူတ်းယဝ်ႉ။ ယုမ်ႇၶေႃႈၵႂၢမ်းဢၼ်ၵဝ်လၢတ်ႈၼႆႉလႄႈၼႃႈ။ ယုမ်ႇၵဝ်ႁေပွၵ်ႈၼိုင်ႈ။ ယႃႇပေပိတ်းမႂ်မႆႉႁုင်းလူင်ၼၼ်ႉၼႃႈလႃႈ။ လီယဝ်ႉၶႃႈ၊ ၶႃႈလႆႈယုမ်ႇဢဝ်ၵႂၢမ်းၽီဝိၺိၺ်ႇလၢတ်ႈၼႆႉယူႇ။ ဢွၼ်တၢင်းၵေႃႈ ၶႃႈယၢမ်ႈၸွႆႈထႅမ်မႂ်းၼၢင်းမႃးပွၵ်ႈၼိုင်ႈယဝ်ႉ ဢမ်ႇၸႂ်ႈႁိုဝ်။ မၼ်းၼၢင်းၵေႃႈ ဢမ်ႇပိတ်းမႂ်မႆႉႁုင်းသေ ႁုၼ်လင်မႃးၶိုၼ်း။ ၽွင်းယၢမ်းၼၼ်ႉ လုင်းလႄႈတင်းပႃႈၵေႃႈ ႁွတ်ႈမႃး။ ၼႄႇ လၢၼ်ယိင်း ပဵၼ်သင်လႄႈ ဢမ်ႇပိတ်းမႂ်မႆႉႁုင်းၼၼ်ႉလႃႇ။ ပိတ်းဝႆးဝႆးလႄႈ။ လၢၼ်ဢမ်ႇပိတ်း၊ ပေႃးလၢၼ်ၵႂႃႇပိတ်းၵေႃႈ ႁူႉတေလႆႈတၢႆၵူၺ်းဢိူဝ်ႈ။ လုင်းတင်းပႃႈ ပဵၼ်သင်လႄႈ လႅၼ်လၢတ်ႈၸိူင်ႉၼႆ။ ၵွပ်ႈသင်လႄႈ ၸႂ်ႉလၢၼ်ၶဝ်ႈမႃးတီႈၼႂ်းပႃႇထိူၼ်ႇလိုၵ်ႉလူင်ၼႆႉ။ ၵွပ်ႈသင်ၼႆႁႃႉ၊ ၵွပ်ႈၶႃႈလႆႈဢမူၺ်ႇၶူဝ်းၶွင်ပေႃႈမႂ်းၵူၺ်းဢိူဝ်ႈ။ ႁႃးတင်းသွင်ၼႆႉ ဢမ်ႇႁၵ်ႉမႂ်းတႄႉတႄႉ။ မိူဝ်ႈလဵဝ်တႄႉ လၢၼ်တေလႆႈႁဵတ်းပၼ် ၵၢၼ်လုင်းတၢင်းပႃႈဢၼ်ၼိုင်ႈ။ ယဝ်ႉၵေႃႈ လူဝ်ႇလႆႈပိတ်းမႂ်မႆႉႁုင်းၼၼ်ႉဝႆးဝႆး။ ဝၢႆးၼၼ်ႉ ၶူဝ်းၶွင်တင်းသဵင်ႈၵေႃႈ ပဵၼ်ပုၼ်ႈတႃႇၵဝ်မူတ်းမူတ်းယဝ်ႉ။ ၵူၺ်းၵႃႈ မိူဝ်ႈလဵဝ်သမ်ႉ လွၵ်းလၢႆးႁႃးတင်းသွင် လူႉလႅဝ်သဵင်ႈမူတ်းယဝ်ႉ။ ႁဵတ်းၼၼ်သေ မၼ်းၼၢင်းၵေႃႈ လႆႈႁၼ်ၼႂ်းမိုဝ်းလုင်းမၼ်း ယိပ်းဝႆႉလၢၵ်ႈၽွႆးလမ်သဵၼ်ႈၼိုင်ႈ။ ၼႂ်းမိုဝ်းလုင်းႁဝ်းၼၼ်ႉ မီးလၢၵ်ႈၽွႆးလမ်သေ ဢၼ်ၼၢႆးႁဝ်းၵႆႉၵႆႉလၢတ်ႈဝႃႈ ပဵၼ်လၢၵ်ႈၽွႆးလမ် ဢၼ်မေႃပၼ်တၢင်းတုၵ်ႉၶပိူၼ်ႈၼႆ ဢမ်ႇၸႂ်ႈႁႃႉ။ ႁဵတ်းႁိုဝ်သေ ဢဝ်ဢွၵ်ႇမႃးၼႂ်းတိူၵ်ႈၼၼ်ႉၶႃႈလႃႇ။ ယႃႇပေႁႂ်ႈတိူဝ်ႉၼႆ လၢတ်ႈဝႆႉၸဵမ်ငဝ်ႈတၢင်း ဢမ်ႇၸႂ်ႈၶႃႈႁႃႉ။ ပဵၼ်သင်လႄႈ လုင်းတၢင်းပႃႈသမ်ႉဢမ်ႇထွမ်ႇ။ ၼႆႉပဵၼ်ၼမိၵ်ႈဢမ်ႇလီဢိူဝ်ႈ။ ၸႂ်ႈယဝ်ႉ တေဢဝ်လၢၵ်ႈၽွႆးလမ်ဢၼ်ၼႆႉသေ ႁႅမ်မႂ်းတၢႆၵွၼ်ႇဢိူဝ်ႈ။ သင်ဢမ်ႇမီးဝိၺိၺ်ႇၼမ်ႉၸႂ်လီတႄႉ မႂ်းၼၢင်းတေဢမ်ႇလွတ်ႈ။ ပွၵ်ႈၼႆႉတႄႉ ၵဝ်တေဢဝ်မႂ်းၼၢင်းတၢႆႁႂ်ႈလႆႈလႆႈ။ ပေႃးၼၼ် ပေႃႈၶႃႈလူး သမ်ႉမီးဝႆႉတီႈလႂ်။ ပေႃႈမႂ်းႁႃႉ ႁဝ်းႁႂ်ႈမၼ်းဢွၵ်ႇႁိူၼ်းၵႂႃႇယဝ်ႉ။ မိူဝ်ႈလဵဝ် တေမီးတီႈလႂ်ၵေႃႈဢမ်ႇႁူႉ။ ဢမ်ႇၼၼ်ၵေႃႈ တေတၢႆယူႇတီႈၵၢင်တၢင်းသေတီႈတီႈ။ ပႃႈမၼ်းၵေႃႈ ယိပ်းဢဝ်လၢၵ်ႈၽွႆးသေ ထိမ်ႈၸူးမၼ်းၼၢင်းၵမ်းလဵဝ်။ ၵူၺ်းၵႃႈ ဝိၺိၺ်ႇၼမ်ႉၸႂ်လီၵေႃႈ ၸွႆႈထႅမ်မၼ်းၼၢင်းသေ ယႃႉလူႉလႅဝ်ပႅတ်ႈလၢၵ်ႈၽွႆးသၢႆလမ်ၼၼ်ႉၵမ်းလဵဝ်ယူႇ။ သူတင်းသွင်ၼႆႉ မိူၵ်ႈလိူင်ႇတႄႉတႄႉလူး။ ႁဵတ်းႁၢႆႉလႆႈၵူၼ်းတႃမွတ်ႇလႄႈ လၢၼ်ယိင်းတူဝ်ၸဝ်ႈၵဝ်ႇၸိူင်ႉၼႆ သူဢမ်ႇၵူဝ်ဝူတ်ႈတွပ်ႇဝူတ်ႈတႅၼ်းၶိုၼ်းႁႃႉ။ သမ်ႉဝႃႈၵေႃႈ ဢမ်ႇပၼ်တၢမ်ႇတၢင်းၽိတ်းသူၵေႃႈ ဝူတ်ႈၵၢမ်ႇဢၼ်သွင်ၶိူဝ်ႁဵတ်းဝႆႉၼၼ်ႉတႄႉ တေၸွမ်းတၢင်းလင်သူယူႇတႃႇသေႇ။ လၢၼ်ယိင်းဢမ်ႇၶႂ်ႈယုမ်ႇသေၶႃႈၼႃႈ။ လၢၼ်ႁၵ်ႉလုင်းတၢင်းပႃႈ မိူၼ်ပေႃႈမႄႈၶႃႈဢေႃႈၵေႃႉၼိုင်ႈ။ သမ်ႉဝႃႈမႄႈပွႆႇၽႃႈႁႃးပေႃႈလုၵ်ႈၵႂႃႇသေတႃႉ ဢမ်ႇႁႅမ်သၢႆၸႂ်ႁႃးပေႃႈလုၵ်ႈတၢႆၵႂႃႇၼင်ႇၵဝ်ႇ။ ၵူၺ်းၵႃႈဝႃႈ ဢၼ်ပဵၼ်လုင်းလႄႈတၢင်းပႃႈသမ်ႉ ၶပ်းၶိုင်လွၵ်းလၢႆး ဢၢင်ႈၶႃႈႁႅမ်ႁႃးပေႃႈလုၵ်ႈတၢႆလႆႈ။ ႁႃးပေႃႈလုၵ်ႈမီးတၢင်းၽိတ်းဢီႈသင်ဝႆႉၶႃႈလႃႇ။ ၼႄႈဢီႈလၢၼ် မႂ်းတေႁဵတ်းဢီႈသင်ၵဝ်ဢမ်ႇလႆႈ။ ၶႃႈတေဢမ်ႇပွႆႇသၢႆၸႂ်မႂ်းၵႂႃႇလႆႈငၢႆႈငၢႆႈ။ ၽွင်းယၢမ်းၼၼ်ႉ ဝိၺိၺ်ႇၽီလီၵေႃႈ ဢဝ်တၢင်းၵတ်ႉၶႅၼ်ႇသေ မတ်ႉဝႆႉၶႃတင်းသွင်ၽူဝ်မေး။ ယူႇယဵၼ်ယဵၼ်သေ ၸွမ်းလင်ႁဝ်းမႃးၵူၺ်းလႄႈ။ တၢင်ႇလွင်ႈတႄႉ ပီႈဢၢႆႈသူၵေႃႈ တေတႅပ်းတတ်းသေ ပၼ်တၢမ်ႇၶဝ်တင်းသွင်ၵူၺ်း။ ၶႃႈၵေႃႈ ၶႂ်ႈထူပ်းႁၼ်ၼႃႈပေႃႈၼႃႇယဝ်ႉ။ ဢၼ်ၼႆႉသေ မၼ်းၼၢင်းၵေႃႈ ပွၵ်ႈမႃးၶိုၼ်းတီႈႁိူၼ်း။ ဝိၺိၺ်ႇၽီလီၵေႃႈ ၺွပ်းဢဝ်ၶႃပူႇယႃႈပွၵ်ႈမႃး ယူႇဢမ်ႇႁိုင် ၶဝ်တင်းသဵင်ႈ ႁွတ်ႈထိုင်မႃးတီႈၼၼ်ႈသဵင်ႈသဵင်ႈ။ ပေႃႈ ယူႇလီယူႇၶႃႈႁႃႉ။ ပဵၼ်သင်လႄႈ ပေႃႈႁဝ်းၸွမ်းမႃးထိုင်တီႈၼႂ်းပႃႇထိူၼ်ႇၼႆႉ။ လုၵ်ႈလူး လွတ်ႈၽေးၶဵၼ်လီယဝ်ႉႁႃႉ။ ၸွင်ႇလုၵ်ႈၵဝ်လႆႈပိတ်းမႂ်မႆႉႁုင်းၼၼ်ႉႁိုဝ်။ ဢမ်ႇလႆႈပဵၼ်ဢီႈသင်မႃး ဢမ်ႇၸႂ်ႈႁႃႉ။ လုၵ်ႈယိင်းပေႃႈ လွတ်ႈၽေးလီယူႇ ဢမ်ႇၸႂ်ႈႁိုဝ်။ လုၵ်ႈယိင်းဢမ်ႇလႆႈပဵၼ်သင်ၶႃႈပေႃႈ။ ယွၼ်ႉဝိၺိၺ်ႇၽီလီ ၸွႆႈထႅမ်လုၵ်ႈလႄႈ လုၵ်ႈဢမ်ႇတၼ်းလႆႈပိတ်းမႂ်မႆႉႁုင်းၼၼ်ႉမႃးၶႃႈ။ လုၵ်ႈလွတ်ႈၽေးၶဵၼ် ၵတ်းယဵၼ်ယူႇၶႃႈဢေႃႈပေႃႈ။ ၼွင်ႉၵဝ်ဢေႃႈဢွၵ်ႇ တေၶိုၼ်းႁၵ်းလင်ၵဝ်ၸိူင်ႉၼႆ ၵဝ်ယင်းဢမ်ႇဝူၼ်ႉမႅၼ်ႈသေပွၵ်ႈ။ ၸႂ်ႉလုၵ်ႈၶဝ်ႈၼႂ်းပႃႇထိူၼ်ႇ ၶိုဝ်းပေႃႈဢွၵ်ႇၶိုၼ်းမႃးၸိူင်ႉၼႆ ၵႂႃႇမႂ်းဢမ်ႇႁၼ်တႃလႄႈ ထုၵ်ႇၺႃးၼွင်ႉၸၢႆးဢေႃႈဢွၵ်ႇ ႁၵ်းလင်ၶိုၼ်း။ မိူဝ်ႈလဵဝ်တႄႉ ယႃႇပေမႆႈၸႂ် ၵဝ်ၵေႃႈတေယူတ်းယႃပၼ်တႃမႂ်းႁႂ်ႈႁၼ်ၶိုၼ်းၵူၺ်း။ လၢတ်ႈတႄႉၶႃႈႁႃႉ တႃၶႃႈတေႁၼ်ၶိုၼ်းမိူၼ်ၵဝ်ႇယဝ်ႉၶႃႈႁႃႉ။ လုၵ်ႈယိင်းမႂ်းယၢမ်ႈၸွႆႈထႅမ်ၵဝ်မႃးယဝ်ႉပွၵ်ႈၼိုင်ႈ။ မိူဝ်ႈၽုၵ်ႈပဵၼ်ဝၼ်းလိူၼ်မူၼ်းလႄႈ ၵဝ်တေလႆႈပွၵ်ႈၶိုၼ်းတီႈယူႇၵဝ်ႇၵဝ်ႇယဝ်ႉ။ မိူဝ်ႈၵဝ်ပႆႇပွၵ်ႈမိူဝ်းၼၼ်ႉ ၵဝ်တေၸွႆႈထႅမ်သူပေႃႈလုၵ်ႈ။ ယဝ်ႉၵေႃႈ ဝိၺိၺ်ႇၽီလီ ဢဝ်တၢင်းၵျႃႉၶႅၼ်ႇသေ ယူတ်းယႃပၼ်တႃမၼ်းၸၢႆးၵမ်းလဵဝ်။ ဝၢႆးၼၼ်ႉ ဢမ်ႇႁိုင် တႃမၼ်းၸၢႆးၵေႃႈ ၶိုၼ်းႁၼ်လီၶိုၼ်းမႃးမိူၼ်ၵဝ်ႇ။ တႃပေႃႈႁၼ်ၶိုၼ်းယဝ်ႉၼႃႇလုၵ်ႈ။ လုၵ်ႈယိင်းၵဝ်ၵေႃႈ ပေႃႈႁၼ်လႆႈယဝ်ႉ။ ယိၼ်းၸူမ်းဝိၺိၺ်ႇၽီလီတႄႉတႄႉ ၸွႆႈထႅမ်တႃၶႃႈႁၼ်ၶိုၼ်းၸိူင်ႉၼႆ။ ၼႆႉတေႁဵတ်းႁိုဝ်ပဵၼ်လႆႈ။ တႃပီႈဢၢႆႈႁဝ်းမွတ်ႇမႃးၶၢဝ်းတၢင်းႁိုင် ဝိၺိၺ်ႇၽီလီ ယူတ်းယႃပၼ်ၵမ်းဢွၼ်ႇၼိုင်ႈၵူၺ်း သမ်ႉပေႃးႁၢႆၶႅၼ်းၶိုၼ်းယဝ်ႉ။ ၵွပ်ႈဝႃႈမၼ်းၸၢႆးႁဵတ်းၵၢၼ်တၢင်းလီဝႆႉလႄႈ ယႃၵေႃႈတေၸဵဝ်းၶႅၼ်း။ သူတင်းသွင်တႄႉ ႁဵတ်းၵၢၼ်ႁၢႆႉဝႆႉလႄႈ ထုၵ်ႇလီလႆႈၶၢမ်ႇတၢမ်ႇမၼ်းၶိုၼ်းယဝ်ႉ။ ယႃႇပေႁႅမ်ႁဝ်းၶႃႈတင်းသွင်ၵေႃႉတၢႆၶႃႈၼႃႈ။ ပဵၼ်ႁိုဝ်ၵေႃႈယဝ်ႉ ၶႃတင်းသွင်ၼႆႉ ပဵၼ်ၼွင်ႉၸၢႆးၶႃႈလႄႈ ပဵၼ်ၼွင်ႉပႂ်ႉၶႃႈၵူၺ်း။ ၶႃႈၶႂၢင်းပၼ်ၶႃတင်းသွင်ယူႇ။ လီယဝ်ႉ ပေႃးၼၼ်ၵေႃႈ ၼႆႉပဵၼ်လွင်ႈၼႃႈႁိူၼ်းသူပီႈၼွင်ႉၵူၺ်း။ ပုၼ်ႈၽွၼ်းၵဝ်သုတ်းသဵင်ႈတီႈၼႆႈလႄႈ ၵဝ်တေယွၼ်းပွၵ်ႈမိူဝ်းၶိုၼ်းတီႈယူႇၵဝ်ႇၵဝ်ၵွၼ်ႇ။ သင်လၢတ်ႈၼင်ႇၼႆယဝ်ႉ ဝိၺိၺ်ႇၽီလီၵေႃႈ မိၼ်ၶိုၼ်ႈၵွင်ႈၵၢင်ႇၵၢင်ႁၢဝ်သေ ႁၢႆလၢႆၵႂႃႇယူႇ။ ၼွင်ႉၸၢႆးလႄႈၼွင်ႉပႂ်ႉမၼ်းၵေႃႈ ႁူႉတၢင်းၽိတ်းသေ ယွၼ်းၼွမ်းၶိုၼ်းတီႈပီႈဢၢႆႈမၼ်းယူႇၶိူဝ်းၶိူဝ်း။ ၶႂၢင်းပၼ်ႁႃးၽူဝ်မေးဢိတ်းၼိုင်ႈၶႃႈၼႃႈပီႈဢၢႆႈ။ ယွၼ်ႉမီးၸႂ်လေႃးၽလႄႈ လႆႈႁဵတ်းမႅၼ်ႈၵႂႃႇၸိူင်ႉၼႆ။ တၢင်ႇပွၵ်ႈ တေဢမ်ႇႁႂ်ႈပဵၼ်ၸိူင်ႉၼႆထႅင်ႈသေပွၵ်ႈၼႃႈ။ ၶႂၢင်းပၼ်ၶႃႈၼႃႈပီႈဢၢႆႈ။ ၸႂ်ႈယဝ်ႉၶႃႈ။ ၶႃႈၵေႃႈလႆႈၽိတ်းၵႂႃႇတႄႉဢေႃႈ။ တၢင်ႇပွၵ်ႈ တေဢမ်ႇႁတ်းႁဵတ်းထႅင်ႈယဝ်ႉ။ ႁဝ်းယူႇၸွမ်းၵၼ်ၵႂႃႇ မိူၼ်မိူဝ်ႈဢွၼ်တၢင်းဢမ်ႇလီၶႃႈႁႃႉ။ ပေႃးလႆႈယဝ်ႉၼႃႈ ၼွင်ႉၸၢႆးလႄႈၼွင်ႉပႂ်ႉ။ ၵဝ်တေယုမ်ႇၵႂၢမ်းသူထႅင်ႈတင်းသွင်ဢမ်ႇလႆႈယဝ်ႉ။ ၵူဝ်သူပဵၼ်မႃႉပိတ်ႉဢမ်ႇလိုမ်းတိၼ်။ ၵွပ်ႈပိူဝ်ႈၼၼ်လႄႈ ယႃႇပေပွၵ်ႈမႃးၶိုၼ်းတီႈဢၼ်ၵဝ်သေပွၵ်ႈ။ ပွၵ်ႈၼႆႉတႄႉ ၵဝ်တေဢမ်ႇဢဝ်တၢင်းၽိတ်းဢီႈသင်တီႈသူ။ ယႃႇပေႁႂ်ႈၵဝ်လႆႈႁၼ်ၼႃႈသူတင်းသွင်ထႅင်ႈ။ ဢမူၺ်ႇၵဝ်ၵေႃႈ ဢမ်ႇၵပ်းၵၢႆႇၵၼ်တင်းသူသေဢိတ်း။ တေဢဝ်ဝၼ်းမိူဝ်ႈၼႆႉၵႂႃႇ ႁႃးတင်းသွင် ဢမ်ႇၸႂ်ႈပီႈၸႂ်ႈၼွင်ႉၵၼ်ထႅင်ႈယဝ်ႉ။ ဝၢႆးၼၼ်ႉ သွင်ပေႃႈလုၵ်ႈၵေႃႈ မူၼ်ႈမူၼ်ႈသိူဝ်းသိူဝ်း ပွၵ်ႈမိူဝ်းယူႇၸွမ်းၵၼ်ၵႂႃႇ တေႃႇၸူဝ်ႈသုတ်းပၢၼ်ယူႇယဝ်ႉ။ ဢပုမ်ႇႁဝ်းၶႃႈၵေႃႈ ပဵၼ်ဢၼ်သုတ်းၵႂႃႇတီႈၼႆႈယဝ်ႉၶႃႈ။